ႁဝ်းတေၶိုၼ်း ပုတ်ႉထင်ႇ တင်ႈတူဝ် သင်ႇၶႃႇၸဝ်ႈသေယဝ်ႉၼႆ ယွၼ်းဢၼုၺၢတ်ႈ ၸဝ်ႈသြႃႇႁဝ်းၶဝ်သေလႄႈ တေမႅတ်ႉတႃႇတြႃးပၼ် တၵႃႇၶိင်းၼၢင်းယိင်းၸၢႆးႁဝ်းၶဝ် ၸဝ်ႈတၼ်ႇႁႃႇႁဝ်းၶဝ်ၼႆ ႁႂ်ႈလႆႈထွမ်ႇလႆႈငိၼ်း တြႃးၽြႃးပဵၼ်ၸဝ်ႈ ပွတ်းဢွၼ်တွၼ်ႈၼိုင်ႈၼႆ။ ၸွမ်းၼင်ႇလႂ် ထမ်းတြႃးၽြႃးပဵၼ်ၸဝ်ႈ ႁေႃးမႃးမီးဝႆႉ ဢတ်ႉထဝႃႇ ပၼပေႇတႃႇၼံ တၵ်ႉၶိၼံ ဢၼုပတ်ႉတတိ ၼႆ။ ပေႃးဝႃႈ ၼႂ်းပီႈၼႂ်းၼွင်ႉႁဝ်း ပေႃႈႁဝ်း မႄႈႁဝ်း လုၵ်ႈႁဝ်း လၢင်းႁဝ်း ၸိူဝ်းၼႆႉ သိင်ႇၵၢမ်ႇသုတ်းမူၼ်ႈၵႂႃႇ ပေႃးၼႆၸိုင် ၼႆ ၸိူဝ်းဢၼ်ၵိုတ်းဝႆႉ တၢင်းလွင်ႈတၢင်းလင် မီးပုၼ်ႈၽွၼ်း မီးဝူတ်ႉတြႃး လူဝ်ႇလႆႈႁဵတ်းပၼ်ၵၢၼ်တၢင်းလီၵုသူဝ်ႇ ဝူၺ်ႇဝၢၵ်ႈပၼ်ထိုင် ၼႆ ဢၼ်ၼႆႉၵေႃႈ မၼ်းပဵၼ်ၼႂ်းတြႃးၽြႃးပဵၼ်ၸဝ်ႈၵေႃႈမီးဝႆႉ ၾိင်ႈထုင်းၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇႁဝ်းၵေႃႈမီးဝႆႉ ၼႆ ဢၼ်ၼႆႉၵေႃႈ မၼ်းပဵၼ်မင်ႇၵလႃႇတြႃး ၵတိၺ်ႇၺုတ ၵတဝေႇတီႇ ၼႆ ၸိူဝ်းပဵၼ်လုၵ်ႈလၢင်းၼႆၵေႃႈ ဢမ်ႇလူင်ဢမ်ႇလိုမ်း ၵုင်ႇမုၼ်ၵျေးၸူးပေႃႈမႄႈသေယဝ်ႉ ၼႆ မိူဝ်ႈပေႃႈမႄႈတိုၵ်ႉမီးၼႂ်းမိူင်းၵူၼ်းၵေႃႈ ႁဝ်းလႆႈလဵင်ႉလူလုမ်းလႃး တူၺ်းထိုင်မႃး ၸိူဝ်းပဵၼ်လုၵ်ႈပဵၼ်လၢင်းပဵၼ်လၢၼ် ၼႆ ၸိူဝ်းၼႆႉၵေႃႈ ယွၼ်ႉပိူဝ်ႈ ပထၢၼ်းသႅတ်ႉ ၵၢမ်ႇၵုသူဝ်ႇဝၼ်းလင်သေယဝ်ႉ ၼႆ ႁဝ်းလႆႈမႃးႁူပ်ႉမႃးၺႃးၵၼ် လႆႈမႃးပဵၼ်ပီႈပဵၼ်ၼွင်ႉၵၼ် ၼႂ်းၸၢတ်ႈၼႆႉပၢၼ်ၼႆႉ ၼႆ မိူဝ်ႈယူႇႁူမ်ႈႁွမ်းၸွမ်းၵၼ်ၸိူဝ်းၼၼ်ႉၼႆၵေႃႈ လႆႈဢိင်ပိုင်ႈၵၼ်မႃး ၵဝ်ၸွႆႈထႅမ်မႂ်း မႂ်းၸွႆႈထႅမ်ၵဝ် ၵဝ်တူၺ်းထိုင်မႂ်း မႂ်းတူၺ်းထိုင်ၵဝ် ၼႆ ဢၼ်ၼႆႉမၼ်းပဵၼ်သၽႃႇဝ ဢၼ်လႆႈဢိင်ပိုင်ႈၵၼ် ၼႂ်းလေႃးၵ ဢိၺ်ႇၺ မိၺ်ႇၺ ပိတ်ႉသယေႃး ၼႆ လႆႈဢိင်ပိုင်ႈၵၼ်မႃးၵေႃႈမီး ၸိူဝ်းပဵၼ်ပီႈပဵၼ်ၼွင်ႉ ပဵၼ်ပူႇပဵၼ်ယႃႈ ၸိူဝ်းသိင်ႇၵၢမ်ႇသုတ်းမူၼ်ႈၵၼ်ၼႃႇ ၼႆၵေႃႈ လႆႈဢိင်ပိုင်ႈၵၼ်မႃး မၼ်းမီး ဢိၺ်ႇၺ မိၺ်ႇၺ ပိတ်ႉသယေႃး ၼိူဝ်ၵၼ် မီးၵျေးၸူးၼိူဝ်ၵၼ် ၼႆၸင်ႇဝႃႈ ၵတိၺ်ႇၺုတ ၵတဝေႇတီႇ ဝၢႆးသေ ၶဝ်သိင်ႇၵၢမ်ႇသုတ်းမူၼ်ႈၵႂႃႇယဝ်ႉၼႆ လိူဝ်သေဝႃႈ ႁဵတ်းၵၢၼ်တၢင်းလီၵုသူဝ်ႇ ဝူၺ်ႇဝၢၵ်ႈပၼ်ထိုင်ၼၼ်ႉ ႁဝ်းဢမ်ႇၸၢင်ႈႁဵတ်းပၼ်သင်ၵၼ်ထႅင်ႈၼႆယဝ်ႉၼႆ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈၶိုၼ်းဢဝ်ထမ်ႇမသင်ႇဝေႇၵတြႃးသႂ်ႇၸႂ် ၼႆဝႃႈၼႃႇ လူဝ်ႇလႆႈဢဝ်ဢီႈသင်သႂ်ႇၸႂ် လူဝ်ႇလႆႈဢဝ်ထမ်ႇမသင်ႇဝေႇၵတြႃးသႂ်ႇၸႂ် တေလႆႈဢဝ်ထမ်ႇမသင်ႇဝေႇၵတြႃးသႂ်ႇၸႂ်ၸိူင်ႉႁိုဝ်ၼႆ ဢၼ်ႁဝ်းလႆႈမႃး ၵိူတ်ႇပဵၼ်ၵူၼ်း မူၼ်းမႃးပဵၼ်ႁၢင်ႈ ယူႇမႃးၼႂ်းလေႃးၵၸိူဝ်းၼႆႉ မၼ်းပွင်ႇဝႃႈ ႁဝ်းပဵၼ်ၶႅၵ်ႇလေႃးၵ တင်းမူတ်းတင်းသဵင်ႈယဝ်ႉၼေႃႈ။ ႁဝ်းမႃးပဵၼ်ၶႅၵ်ႇလေႃးၵၵူၺ်း ၸူဝ်ႈဢၼ်ႁဝ်းပႆႇလႆႈႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈပူၼ်ႉလွတ်ႈလွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆ လွင်ႈၽၢတ်ႇလိပ်းၽၢတ်ႇတၢႆၵၼ်ၸိူဝ်းၼႆႉၵေႃႈ မၼ်းတိုၼ်းတေမီးၼႆ။ ဢၼ်ၼႆႉမၼ်းပဵၼ်သၽႃႇဝလေႃးၵၵူၺ်းဢႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းမႃးႁူပ်ႉမႃးၺႃးၵၼ်ၼႆၵေႃႈ တေလႆႈယူႇၸွမ်းၵၼ် ဢၼ်ႁူဝ်ႁဵင်ႁူဝ်မိုၼ်ႇပီ မၼ်းၵေႃႈဢမ်ႇၸႂ်ႈၼေႃႈ။ ဢဝ်ဢႃႇယုဢသၢၵ်ႈတၢၼ်းႁဝ်း ၵူၼ်းႁဝ်းပၢၼ်မိူဝ်ႈလဵဝ်ဝႃႈ ဢႃႇယုဢသၢၵ်ႈႁဝ်းၵေႃႈ မၼ်းပွတ်းမႃးတိၵ်းတိၵ်းၼေႃႈ။ ၸင်ႇဝႃႈ မၢင်ၸိူဝ်းၵေႃႈ လႆႈယူႇႁူမ်ႈႁွမ်းၸွမ်းၵၼ် ပီယၢဝ်းၶၢဝ်းႁိုင် ဢၼ်ႁူဝ်သိပ်းႁူဝ်သၢဝ်းပီမၼ်း မၢင်ၸိူဝ်းၵေႃႈၼႆႉ ဢမ်ႇတၼ်းထိုင် 50-60 မၢင်ၸိူဝ်းၵေႃႈ 30-40 လႆႈသိင်ႇၵၢမ်ႇသုတ်းမူၼ်ႈၵႂႃႇၵေႃႈမီးၼႆ။ ၼႂ်းတြႃးၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉၼေႃႈ ၼႃႇၼႃႇပႃႇဝေႃး ဝိၼႃႇပႃႇဝေႃးၼႆ။ လွင်ႈဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း မူၼ်းမႃးပဵၼ်ႁၢင်ႈၼႆႉ ၸဵဝ်းလႄႈလၢၼ်ၵေႃႈ တေလႆႈၶိုၼ်းၽၢတ်ႇယၢၼ်ၵၼ်ၼႆ။ ဢၼ်ၼႆႉမၼ်းပဵၼ်သၽႃႇဝၼႂ်းလေႃးၵၼေႃႈ။ ႁဝ်းထၢင်ႇဝႃႈ ႁဝ်းမႃးပဵၼ်ပီႈပဵၼ်ၼွင်ႉၵၼ် ၼႂ်းၸၢတ်ႈၼႆႉၵူၺ်းၼႆ တီႈတႄႉမၼ်း မၼ်းဢမ်ႇၸႂ်ႈ။ ဢဝ်ၼႂ်းတြႃးၽြႃးပဵၼ်ၸဝ်ႈဝႃႈ ဢၼမတ္တၵသင်ႇသရႃႇ ဢၼ်ယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃးၵေႃႈ မၼ်းဢမ်ႇမီးၽႂ်ဢဝ်ၼႃႇ။ ယၢမ်ႈၵွင်ႉၵၢႆႇၵၼ်မႃး ဢမ်ႇမီးၽႂ်။ မၢင်ပွၵ်ႈၵေႃႈ လႆႈပဵၼ်လုၵ်ႈပဵၼ်လၢင်းပဵၼ်လၢၼ်ၵၼ်၊ မၢင်ပွၵ်ႈၵေႃႈ လႆႈပဵၼ်ပီႈပဵၼ်ၼွင်ႉၵၼ်၊ မၢင်ပွၵ်ႈၵေႃႈ ပဵၼ်တႆးၵေႃႉတႆးသႄႉၵၼ်ၼႆ။ ၼႂ်းၶၢဝ်းတၢင်းသင်ႇသရႃႇၼႆႉ ႁဝ်းလႆႈၸၢပ်ႈပီႈၸၢပ်ႈၼွင်ႉၵၼ်မႃး လၢႆၸၢတ်ႈလၢႆပၢၼ်။ ၵမ်ႈပႃႈၼမ်ၼႆႉ ႁဝ်းၵႆႉႁၼ်ထိုင်ဝႃႈ ပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈပဵၼ်လၢၼ် လၢႆၸၢတ်ႈၼႆႉၵူၺ်း။ တီႈတႄႉမၼ်း ၸၢတ်ႈၵွၼ်ႇဝၼ်းလင်ၵေႃႈ ယၢမ်ႈပဵၼ်မႃး။ ဢၼ်ၸၢတ်ႈၼႆႉ ဢမ်ႇၶိုၼ်းႁူပ်ႉၺႃးၵၼ်ၶိုၼ်းၵေႃႈ မၼ်းမီးတင်းၼမ် ၼႂ်းၶၢဝ်းတၢင်းသင်ႇသရႃႇၼႆႉၼေႃႈ။ မၢင်ၸၢတ်ႈမၢင်ၽဝၵေႃႈ ၶိုၼ်းလႆႈႁူပ်ႉလႆႈၺႃးၵၼ် ပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ်ၵၼ်။ မၢင်ၸၢတ်ႈမၢင်ၽဝၵေႃႈ လႆႈပဵၼ်ပီႈပဵၼ်ၼွင်ႉၵၼ်၊ မၢင်ၸၢတ်ႈမၢင်ပၢၼ်ၵေႃႈ ဢမ်ႇႁူပ်ႉဢမ်ႇၺႃးၵၼ်ၼႆ။ ၸင်ႇဝႃႈ မိူဝ်ႈမႃးႁူပ်ႉမႃးၺႃးၵၼ် ၼႂ်းၸၢတ်ႈၼႆႉၼႆၵေႃႈ ၸွမ်းၼင်ႇဝူတ်ႉတြႃးၽႂ်မၼ်းမီး ႁဝ်းလႆႈၸွႆႈထႅမ်ၵၼ် တူၺ်းထိုင်လိူဝ်ၵၼ်။ ၸိူဝ်းပဵၼ်ပေႃႈမႄႈၵေႃႈ တူၺ်းထိုင်လုၵ်ႈလၢင်း၊ လုၵ်ႈလၢင်းၵေႃႈ ၶိုၼ်းတူၺ်းထိုင်ပေႃႈမႄႈၼႆ။ ပဵၼ်ပီႈပဵၼ်ၼွင်ႉၵၼ် တူၺ်းထိုင်ၵၼ် ၸွႆႈထႅမ်ၵၼ်။ ပွင်ႇဝႃႈ ႁဝ်းပဵၼ်ၶႅၵ်ႇၼႂ်းလေႃးၵ ႁဝ်းမႃးႁူပ်ႉမႃးၺႃးၵၼ်သေယဝ်ႉၼႆ မိူဝ်ႈႁဝ်းႁူပ်ႉႁဝ်းၺႃးၵၼ် ၼင်ႇႁိုဝ်တေမီးတၢင်းၵတ်းယဵၼ်ၸႂ် မီးလွင်ႈမေႃႁၵ်ႉႁွမ်ၵၼ် မေႃပွင်ႇၸႂ်ၵၼ် ၸိူဝ်းၼႆႉ ႁဝ်းလူဝ်ႇလႆႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇတြႃးၼိူဝ်ၵၼ် ဝႃႈၸွႆႈထႅမ်တူၺ်းထိုင်ၵၼ်ၼႃႇၼေႃႈ။ ၵူၺ်းၵႃႈ ၽႂ်ၵေႃႈဢမ်ႇၽွင်းလိူဝ်လႆႈဝႃႈ သင်ႇၶႃႇရတြႃးၼေႃႈ ၽႂ်ဢမ်ႇၽွင်းလိူဝ်လႆႈ။ ၽႂ်တေၽၢတ်ႇယၢၼ်ၽႂ် ၵႂႃႇဢွၼ်တၢင်းၽႂ်ၼႆၵေႃႈ ဢၼ်ၼႆႉၽႂ်ၵေႃႈဢမ်ႇႁူႉလႆႈၼေႃႈ။ မၢင်ၸိူဝ်းၵေႃႈ ပေႃႈမႄႈၵေႃႈဢွၼ်တၢင်းလုၵ်ႈလၢင်း၊ မၢင်ၸိူဝ်းသမ်ႉ ႁိူၼ်းလုၵ်ႈလၢင်းၵေႃႈဢွၼ်တၢင်းပေႃႈမႄႈ၊ ၼွင်ႉယိင်းၼွင်ႉၸၢႆးၵႂႃႇဢွၼ်တၢင်းၵေႃႉပီႈ ၵေႃႉၼွင်ႉၼႆၵေႃႈမၼ်းမီး။ ၸင်ႇဝႃႈဢၼ်ၼႆႉ ၽႂ်ၽႂ်မၼ်းမၼ်းၼႆၵေႃႈ သမ်ႉပႃးမႃးထႅင်ႈ ၵၢမ်ႇၽႂ်ၵၢမ်ႇမၼ်း ၵၢမ်ႇၽႂ်ၵၢမ်ႇမၼ်းၼႆၵေႃႈ မၼ်းမီးမႃးထႅင်ႈ။ ၸင်ႇဝႃႈၵႂၢမ်းမၢၼ်ႈၶဝ်ဝႃႈ လၢၼ်ႇထၢၼ်းတႃႇမီႇယႃႇ ၵၢၼ်ႇထၢၼ်းတႃႇမီႇယႃႇ ဢၼ်ႁဝ်းပႃးၵၢမ်ႇမႃး ႁၢပ်ႇၵၢမ်ႇမႃးၼႆႉ ၽႂ်ဢမ်ႇႁၼ်လႆႈဝႃႈၼႃႇ။ ၵၢမ်ႇႁဝ်းတေထိုၵ်းလႆႈယူႇၵႃႈႁိုဝ် ယိုၼ်းယၢဝ်းၵႃႈႁိုဝ်။ ၸင်ႇဝႃႈၼင်ႇႁိုဝ်ၵၢမ်ႇႁဝ်းတေလီၵေႃႈ ႁဝ်းၵေႃႈလႆႈသၢင်ႈႁႅင်းၵုသူဝ်ႇ လႂ်ပိတ်ႉသုပၼ်ႇ ႁႂ်ႈမၼ်းၵႂႃႇၵမ်ႉႁႅင်းၵုသူဝ်ႇ ဢတိတ်ႈဢၼ်ပူၼ်ႉမႃး ႁႂ်ႈမၼ်းၵမ်ႉဝႆႉလႄႈ ႁႂ်ႈယူႇလႆႈပီယၢဝ်းၶၢဝ်းႁိုင် ၸိူဝ်းၼႆႉၵေႃႈမၼ်းမီး။ မၢင်ပွၵ်ႈၵေႃႈ ဢုပၸေႇတၵၵၢမ်ႇ ၶိုၼ်းမႃးယႃႉပႅတ်ႈ ၵၢမ်ႇဢၼ်ႁဝ်းထုၵ်ႇလီယူႇယိုၼ်းယၢဝ်းၵေႃႈ လႆႈၶိုၼ်းၶၢတ်ႇၵႂႃႇၵေႃႈမၼ်းမီးၼေႃႈ။ မၢင်ပွၵ်ႈ ပေႃးႁဵတ်းၵၢမ်ႇလီၵၢမ်ႇၵုသူဝ်ႇၼမ်ၼႆၵေႃႈ မၼ်းၶိုၼ်းႁႄႉႁၢမ်ႈလႆႈၵၢမ်ႇဢၼ်ၸၢင်ႈမႃးပဵၼ် ဢုပၸေႇတၵၵၢမ်ႇ ၸိူဝ်းၼၼ်ႉၵေႃႈမၼ်းမီး။ မၢင်ပွၵ်ႈသမ်ႉ ႁဝ်းဢမ်ႇပေႉမၼ်းလႆႈ ဢမ်ႇပေႉႁႅင်းၵၢမ်ႇလႆႈသေလႄႈ လႆႈသဵင်ႈၵၢမ်ႇသုတ်းမူၼ်ႈၵႂႃႇ ၸိူဝ်းၼႆႉၵေႃႈမၼ်းမီးၼႆ။ ဢၼ်ၼႆႉႁဝ်းလူဝ်ႇလႆႈပွင်ႇၸႂ်ဝႃႈ မႃးၸွမ်းၵၢမ်ႇ မိူဝ်းၸွမ်းၵၢမ်ႇၼေႃႈ။ ၽႂ်ၵေႃႈ မႃးၸွမ်းၵၢမ်ႇ မိူဝ်းၸွမ်းၵၢမ်ႇၼႆ သူၵေႃႈႁဝ်းႁႃးၸိူဝ်းၼႆႉၼႆၵေႃႈ ႁဝ်းတေလႆႈၶိုၼ်း ပွၵ်ႈမိူဝ်းမိူဝ်ႈလႂ်ၼႆ ၽႂ်ၵေႃႈဢမ်ႇႁူႉလႆႈ။ ၸူဝ်ႈႁဝ်းတိုၵ်ႉပၼ်ႇတူင်ႇထူင်ႇထဵဝ်ႈၼႂ်းသမ်ႇသရႃႇ ဢၼ်ၼႆႉ လွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆ လွင်ႈၽၢတ်ႇလိပ်းၽၢတ်ႇတၢႆ ၸိူဝ်းၼႆႉ မၼ်းပဵၼ်သၽႃႇဝလေႃးၵယဝ်ႉၼႆ ၸင်ႇဝႃႈ ၽြႃးပဵၼ်ၸဝ်ႈႁဝ်းဝႃႈ ၸိူဝ်းၼႆႉၵေႃႈ မၼ်းပဵၼ်တုၵ်ႉၶသဵတ်ႈၸႃႇၼေႃႈ ပဵၼ်လွင်ႈတုၵ်ႉၶၶၢၼ်ၸႂ် လွင်ႈၸိူဝ်းၼႆႉ ၽႂ်ၵေႃႈဢမ်ႇၶႂ်ႈႁူပ်ႉၶႂ်ႈၺႃး ၵူၺ်းၵႃႈ ဢမ်ႇၶႂ်ႈႁူပ်ႉၶႂ်ႈၺႃးၵေႃႈ ဢမ်ႇၽွင်ႈလိူဝ်လႆႈၼႆ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈဢဝ်တြႃးသႂ်ႇၸႂ်ၼႆဝႃႈၼႃႇ လူဝ်ႇလႆႈဢဝ်တြႃးသႂ်ႇၸႂ်။ ပေႃးႁဝ်းဢဝ်တြႃးသႂ်ႇၸႂ်ၵေႃႈ ႁဝ်းၶိုၼ်းပွင်ႇၸႂ်ယွမ်းႁပ်ႉ သၽႃႇဝၼႂ်းလေႃးၵ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ ၼႂ်းလေႃးၵၼႆႉ ဢီႈသင်ၵေႃႈ မၼ်းမၼ်ႈၵိုမ်း မၼ်းၸႂ်ႈဝႃႈ မၼ်းတေဢမ်ႇလူႉဢမ်ႇလႅဝ် မီးဝႆႉတႃႇသေႇမဵဝ်းၼႆႉ မၼ်းၸႂ်ႈဝႃႈၼႃႇ။ တူဝ်မီးၸႂ်ၼႂ်းလေႃးၵ တိုၼ်းမီးသၽႃႇဝ လွင်ႈၵိူတ်ႇထဝ်ႈပဵၼ်တၢႆ။ တူဝ်ဢမ်ႇမီးၸႂ်ၼႆၵေႃႈ ထိုင်ၶိင်ထိုင်ၶၢဝ်းမၼ်းမႃး မၼ်းၵေႃႈႁႅင်ႈႁဵဝ်ႇတၢႆ မိူၼ်ၸိူင်ႉၼင်ႇ တူၼ်ႈမႆႉၸိူဝ်းၼႆႉလႄႈသင် ၶူဝ်းၶွင် ဢုၵ်ႉၸႃႇပၸ်ႉၸီးၸိူဝ်းၼႆႉလႄႈသင် ပေႃးႁိုင်မႃးၵေႃႈ မၼ်းၵဝ်ႇသဝ်ႈဝဝ်းမွင်မႃး။ ၸင်ႇဝႃႈ မၼ်းပဵၼ်သၽႃႇဝ ဢၼ်ဢမ်ႇမၼ်ႈၵိုမ်း သၽႃႇဝ လွင်ႈလႅၵ်ႈလၢႆႈဝႃႈ ၼႂ်းလေႃးၵၼႆႉ မၼ်းတိုၼ်းမီးဝႆႉဢႃႇၼေႃႈ။ Everything is changing, everything is impermanent. ဢီႈသင်ၵေႃႈ မၼ်းၸႂ်ႈဝႃႈ မၼ်းတေမိူၼ်ၵဝ်ႇဝႆႉတႃႇသေႇ။ ရုပ်ႈၼၢမ်ႇၶၼ်ႇထႃႇႁဝ်းၵေႃႈ မၼ်းလႅၵ်ႈလၢႆႈတႃႇသေႇ မၼ်းပိၼ်ႇပႅင်ႇတႃႇသေႇ။ မၢင်ပွၵ်ႈၵေႃႈ ပေႃးထၢတ်ႈသီႇပႃး ဢမ်ႇၽဵင်ႇပဵင်းၵၼ်မႃးၼႆၵေႃႈ ယူႇလီၸဵၼ်ဝၢၼ်။ မၢင်ပွၵ်ႈမႃးၼႆၵေႃႈ မၼ်းၽဵင်ႇပဵင်းၵၼ်ႁႅင်းသေလႄႈ ထၢတ်ႈသီႇဢၼ်ၼၼ်ႉ လူႉၵႂႃႇၼႆၵေႃႈ ၶိုၼ်းလႆႈသဵင်ႈၵၢမ်ႇသုတ်းမူၼ်ႈၵႂႃႇၼႆ ႁဝ်းလူဝ်ႇလႆႈပွင်ႇၸႂ် သၽေႃးသၽႃႇဝ။ လွင်ႈသၽေႃးသၽႃႇဝ ပိူင်ပဵၼ်ၼႂ်းလေႃးၵၼၼ်ႉ ပေႃးဝႃႈႁဝ်းဢမ်ႇပွင်ႇၸႂ်သၽေႃးတြႃးမၼ်းၼႆ ဢၼ်မၼ်းပဵၼ်ၵၢၼ်လွင်ႈလႅၵ်ႈလၢႆႈၸိူဝ်းၼၼ်ႉ ပေႃးႁဝ်းဢမ်ႇမေႃယွမ်းႁပ်ႉ ဢမ်ႇပွင်ႇၸႂ်သၽႃႇဝမၼ်းၼႆ မၼ်းၶိုၼ်းမႃးႁဵတ်းႁႂ်ႈႁဝ်းပဵၼ်လွင်ႈတုၵ်ႉၶၶၢၼ်ၸႂ်။ ၵွပ်ႈပိူဝ်ႈသင်ၼႆ ဢၼ်မႃးႁဵတ်းႁႂ်ႈႁဝ်းပဵၼ်ၸႂ်တုၵ်ႉၶၶၢၼ်ၸႂ်ၼႆ ၵွပ်ႈပိူဝ်ႈၸႂ်ဢုပႃႇတၢၼ်ႇ ဢုပႃႇတၢၼ်ႇ ၸႂ်တိတ်းၸႂ်ႁွႆႈ ႁဝ်းမၼ်းႁႅင်းပူၼ်ႉၼႃႇၼႆ။ ပေႃးဢုပႃႇတၢၼ်ႇ ၸႂ်တိတ်းၸႂ်ႁွႆႈႁဝ်းႁႅင်းၼႆၵေႃႈ မၼ်းႁဵတ်းႁႂ်ႈႁဝ်းပဵၼ်လွင်ႈတုၵ်ႉၶၶၢၼ်ၸႂ်။ ပေႃးႁဝ်းၶိုၼ်းမေႃယွမ်းႁပ်ႉသၽႃႇဝသေလႄႈ မေႃပွႆႇဝၢင်း မေႃလႅတ်ႉၵူဝ်းၼႆ ဢၼ်မၼ်းပဵၼ်ၵၼ် ႁဝ်းပွႆႇမၼ်းပဵၼ်ၵႂႃႇယဝ်ႉ။ ႁဝ်းႁဵတ်းဢုပႃႇတၢၼ်ႇ ၵရႃႇပိင်း ဢၼ်ဝႃႈၼၼ်ႉ ႁဝ်းယိပ်းၵမ်ဝႆႉ ဢမ်ႇၶႂ်ႈပိုၼ်ႉ ဢမ်ႇၶႂ်ႈပွႆႇ။ ပေႃးဢၼ်ၼၼ်ႉၵေႃႈ မၼ်းမႃးႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ်ၼႆ ၸင်ႇဝႃႈ ၽြႃးပဵၼ်ၸဝ်ႈႁဝ်း ႁေႃးပၼ်ဢၼ်ပဵၼ် ၼၢင်းဝိသႃႇၶႃႇၼေႃႈ။ ၼၢင်းဝိသႃႇၶႃႇၼႆႉ ပဵၼ်တၵႃႇၵျွင်းပုပ်ႉပႃႇယုင်ႇ ဢၼ်လူႇၵျွင်းၽြႃးပဵၼ်ၸဝ်ႈ တီႈမိူင်းသႃႇဝတ်ႉထိ ၵျွင်းပုပ်ႉပႃႇယုင်ႇၼႆႉ မၼ်းၼၢင်းတႄႉၵေႃႈ လႆႈတြႃးပဵၼ်သေႃးတပၢၼ်ႇၼင်ႇၵဝ်ႇယဝ်ႉ။ လႆႈတြႃးပဵၼ်သေႃးတပၢၼ်ႇၵေႃႈ ပွင်ႇၸႂ်ထမ်းတြႃးၽြႃးပဵၼ်ၸဝ်ႈ။ ၵူၺ်းၵႃႈ ဢၼ်သေႃးတပၢၼ်ႇပုၵ်ႉၵူဝ်ႇၼႆႉ ၶဝ်တိုၵ်ႉပၢၵ်ႇပႅတ်ႈလႆႈ တိတ်ႉထိဝိၸိၵိတ်ႉသႃႇ တၢင်းႁၼ်ၽိတ်း တၢင်းယုမ်ႇၽိတ်း ၸိူဝ်းၼၼ်ႉတႄႉ ၶဝ်ပၢၵ်ႇပႅတ်ႈလႆႈ။ ၵူၺ်းၵႃႈ ၵႃႇမရႃႇၵ သင်ႇယေႃးၸိၼ်ႇ ၸိူဝ်းၼၼ်ႉလႄႈသင် တၼ်ႇႁႃႇဢုပႃႇတၢၼ်ႇ ၸိူဝ်းၼၼ်ႉ ၶဝ်ပႆႇၵၢင်ႉယၢၼ်လႆႈၼေႃႈ။ ပတိၵသင်ႇယေႃးၸိၼ်ႇ ၸိူဝ်းၼၼ်ႉ တေႃးသ ၸိူဝ်းၼၼ်ႉၵေႃႈ ပႆႇၵၢင်ႉယၢၼ်လႆႈ။ ၸင်ႇဝႃႈ လွင်ႈလိူတ်ႇလွင်ႈမႆႈၵေႃႈ မၼ်းတိုၵ်ႉမီးယူႇ။ ပေႃးဝႃႈ ထူပ်းၺႃးလေႃးၵထမ်ႇမႃး ၵူၺ်းၵႃႈ ႁႂ်ႈပေႃးပဵၼ်ႁၢဝ်ႈႁႅင်း ၸိူင်ႉၼင်ႇ ပုထုဇဉ်ၵူၼ်းႁဝ်းၵေႃႈ တေဢမ်ႇပဵၼ်ၼေႃႈ၊ ပဵၼ်ၵေႃႈ မၼ်းတေဢမ်ႇပဵၼ်ႁိုင်၊ ပဵၼ်ၼိုင်ႈၵႅပ်ႈၼိုင်ႈၵမ်းၼႆလႄႈ ၶဝ်ၶိုၼ်းဢဝ်တြႃးယႃၸႂ်လႆႈ ပေႃးပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ။ ႁႅင်းၵိလေႇသႃႇ သေႃးတႃႇပၼ်ႇၶဝ်ၼၼ်ႉတႄႉ မၼ်းဢမ်ႇၸၼ်ၶဝ်တူၵ်းဢပႄႇသီႇၽုမ်ႇဢဝ်ၼေႃႈ။ ပေႃးပဵၼ်ႁႅင်းၵိလေႇသႃႇ ပုထုဇဉ်ၵူၼ်းႁဝ်းသမ်ႉ မၼ်းတိုၵ်ႉႁႅင်း မၼ်းယင်းၸၢင်ႈတိုၵ်းၸၼ်ႁဝ်းတူၵ်းဢပႄႇသီႇၽုမ်ႇ။ ပေႃးပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၵႂႃႇတႄႉ ႁႅင်းၸၼ်တူၵ်းဢပႄႇသီႇၽုမ်ႇၵေႃႈဢမ်ႇမီးဢဝ်။ ယဝ်ႉၵေႃႈ ႁႅင်းၸၼ်ႁႂ်ႈသမ်ႇသရႃႇယၢဝ်းထႅင်ႈၵေႃႈ မၼ်းယၢဝ်းပူၼ်ႉလိူဝ်ၸဵတ်းၽဝၼေႃႈ။ ၵိလေႇသႃႇၼၼ်ႉ တီႈၼမ်သုတ်းမၼ်း မၼ်းသိုပ်ႇၵႂႃႇလႆႈထႅင်ႈၸဵတ်းၽဝၵူၺ်း။ တႄႇဝႃႈ ၵွပ်ႈပိူဝ်ႈၶဝ်ပႆႇပၢၵ်ႈပႅတ်ႈလႆႈ တၼ်ႇႁႃႇဢုပႃႇတၢၼ်ႇ ဢၼ်ပဵၼ်ၵႃႇမသၼ်ႇတ သမ်ႇယေႃးၸိၼ်ႇၼႆႉ ၼႆၸင်ႇဝႃႈ ပေႃးမီးလွင်ႈလူႉလွင်ႈသုမ်းမႃးၸိူင်ႉၼႆၼႆၵေႃႈ ၶဝ်ၵေႃႈတိုၵ်ႉမီးလွင်ႈတိူဝ်ႉဢူၵ်းတိူဝ်ႉၸႂ်။ ၸင်ႇဝႃႈ ဢၼ်ပဵၼ်ၼၢင်းဝိသႃႇၶႃႇၼႆႉဝႃႈ မီးဝၼ်းၼိုင်ႈ လၢၼ်မၼ်း လၢၼ်ယိင်းမၼ်းၵေႃႉၼိုင်ႈ သိင်ႇၵၢမ်ႇၵၼ် လၢၼ်ယိင်းမၼ်းႁွင်ႉၸိုဝ်ႈဝႃႈ သုတတ ပဵၼ်လုၵ်ႈသၢဝ် လုၵ်ႈၸၢႆးမၼ်း ၵိုင်ႇၵၢင်ႇၼႆလႄႈ သိင်ႇၵၢမ်ႇသုတ်းမူၼ်ႈၵႂႃႇ။ မၼ်းၼၢင်းၵေႃႈ ပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ် ပေႃးဝၢႆးလုမ်းလႃးသၢင်းၸူဝ်ႈ လၢၼ်ယိင်းမၼ်းယဝ်ႉၼႆၵေႃႈ မၼ်းတင်းပဵၼ်ၼမ်ႉႁူၼမ်ႉတႃ ၵႂႃႇၸူးၽြႃးပဵၼ်ၸဝ်ႈ။ ပေႃးဝႃႈၵႂႃႇၸူးၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈၵေႃႈ ထၢမ်လွင်ႈထၢမ်တၢင်းမၼ်း ႁဵတ်းသင် မႄႈဢွၵ်ႇလူင်ႁဝ်း သမ်ႉပေႃးပဵၼ်လွင်ႈတိူဝ်ႉဢူၵ်းတိူဝ်ႉၸႂ် ႁွင်ႉႁွင်ႉႁႆႈသေလႄႈ မႃးတီႈၵၢၼ်တီႈၵျွင်းလႃႇၼႆ မၼ်းၵေႃႈၶႆႈၼႄ လွင်ႈဝႃႈ လၢၼ်ယိင်းမၼ်းသိင်ႇၵၢမ်ႇတၢႆလႄႈ မၼ်းႁၵ်ႉလၢၼ်ယိင်းမၼ်းၼႃႇၼႆဝႃႈ လၢၼ်ယိင်းမၼ်းၵေႃႈပဵၼ်ၵူၼ်းလီ လီႁၵ်ႉ လၵ်းလႅမ်သႅမ်ၵႃႈ လႆႈဢိင်ပိုင်ႈ လႆႈၸွႆႈထႅမ် ၼႃႈၵၢၼ်တၢင်းငၢၼ်းမၼ်း ၸိူဝ်းၼႆႉမီးတင်းၼမ်ၼေႃႈ။ ၸင်ႇဝႃႈမၼ်းၵေႃႈမီးသမ်ႇယေႃးၸိၼ်ႇ ၸင်ႇဝႃႈ ပေႃးပဵၼ်ပုထုၸိၼ်ႇပုၵ်ႉၵူဝ်ႇၼေႃႈ ပေႃးပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ ၼႂ်းၵႃႈသမ်ႇယေႃးၸိၼ်ႇ 10 ပႃးၼၼ်ႉ ၶဝ်တိုၵ်ႉပၢၵ်ႈပႅတ်ႈလႆႈ တိတ်ႉထိသမ်ႇယေႃးၸိၼ်ႇ ဝိၸိၵိတ်ႉသႃႇသမ်ႇယေႃးၸိၼ်ႇၼၼ်ႉၵူၺ်း။ သမ်ႇယေႃးၸိၼ်ႇထႅင်ႈ ဢၼ်ပဵၼ်ပႅတ်ႇပႃးၼၼ်ႉ ၶဝ်ပႆႇပၢၵ်ႈပႅတ်ႈလႆႈၼေႃႈ။ ၵႃႇမရႃႇၵသမ်ႇယေႃးၸိၼ်ႇ ပဝရႃႇၵသမ်ႇယေႃးၸိၼ်ႇ ပတိၵ်ႉၵသမ်ႇယေႃးၸိၼ်ႇ သမ်ႇယေႃးၸိၼ်ႇၸိူဝ်းၼၼ်ႉ မၼ်းတိုၵ်ႉမီး ၸင်ႇဝႃႈ လွင်ႈတိူဝ်ႉဢူၵ်းတိူဝ်ႉၸႂ် မၼ်းတိုၵ်ႉမီး။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇၶိုၼ်းဝႃႈ မႄႈဢွၵ်ႇလူင် ၼၢင်းဝိသႃႇၶႃႇဢိူၺ်း ၼႆဝႃႈ ၵူၼ်းၼႂ်းမိူင်းသႃႇဝတ်ႉထိၼႆႉ မီးၵႃႈႁိုဝ်လႃႇ ၼႆဝႃႈ။ မၼ်းၵေႃႈဝႃႈ ဢၼ်လႆႈႁူႉလႆႈငိၼ်း ၸဝ်ႈၽြႃးပဵၼ်ၸဝ်ႈႁဝ်းၶဝ် ႁေႃးၼႄမႃးတီႈ ၵူၼ်းၼႂ်းမိူင်းသႃႇဝတ်ႉထိ မီးၸဵတ်းၵုၵ်ႉတေႇ ၼႆဝႃႈၼႃႇ၊ မီးၸဵတ်းၵုၵ်ႉတေႇ။ ပေႃးၸိူင်ႉၼၼ်ၸိုင်ၼႆ ၵူၼ်းလီၵူၼ်းငၢမ်း ၵူၼ်းလီႁၵ်ႉလီပႅင်း မိူၼ်ၸိူင်ႉၼင်ႇ လၢၼ်ယိင်းမႄႈဢွၵ်ႇႁဝ်းၼႆႉ ၸွင်ႇမႄႈဢွၵ်ႇႁဝ်း ၶႂ်ႈမီးၼမ်ၼမ် မိူၼ်ၸိူင်ႉၼင်ႇ ၵူၼ်းၼႂ်းမိူင်းသႃႇဝတ်ႉထိၼႆႉယူႇႁႃႉ ၼႆ။ မၼ်းၵေႃႈဝႃႈ ၶႂ်ႈမီးၶႃႈဢေႃႈ ၼႆဝႃႈ။ ပေႃးသင်ၸိူဝ်ႉဝႃႈ မႄႈဢွၵ်ႇႁဝ်းမီးလၢၼ်ၼမ်ၼႆလႄႈ တၢင်းႁၵ်ႉၵေႃႈၼမ် တၢင်းမႆႈၸႂ်ၸွမ်းၵေႃႈၼမ် ပေႃးၵူႈၵေႃႉၵူႈသိင်ႇၵၢမ်ႇၵႂႃႇၸိူင်ႉၼႆလႄႈ သမ်ႉၶိုၼ်းႁွင်ႉႁႆႈၸွမ်း ပေႃးၸိူင်ႉၼႆၸိုင် ၸွင်ႇၼမ်ႉတႃမႄႈဢွၵ်ႇႁဝ်း တေယဵၼ်ႁၢႆလႆႈယူႇႁႃႉ တေမူတ်းဝၢႆးလႆႈယူႇႁႃႉ ၼႆ။ ၽြႃးပဵၼ်ၸဝ်ႈ တွင်ႈထၢမ်မၼ်းၸိူင်ႉၼၼ်ၼႆ မၼ်းၸင်ႇၶိုၼ်းပွင်ႇၸႂ် ဢေႃႈ ဢၵျွင်းဝႃႈ လွင်ႈလိူတ်ႇလွင်ႈမႆႈၸိူဝ်းၼႆႉ မၼ်းယူႇတီႈၸႂ်ႁဝ်းၼေႃႈ။ ၽြႃးပဵၼ်ၸဝ်ႈ ဢဝ်ၵႃႇထႃႇႁေႃးၼႄဝႃႈ ပေမတေႃး ၸႃႇယတိ သေႃးၵေႃး၊ ပေမတေႃး ၸႃႇယတိ ပယံ၊ ပေမတေႃး ဝိပမုတ်ႉတသ်သ နတ္ထိ သေႃးၵေႃး ၵုတေႃး ပယံ။ ဢၼ်ႁဝ်းပဵၼ်လွင်ႈလိူတ်ႇလွင်ႈမႆႈ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၸႂ်ၸပ်းၸႂ်ၸွႆး ပေမၼႆႉၼႃႇ။ ပေမၼႆႉ ပွင်ႇဝႃႈ ဢဝ်တၼ်ႇႁႃႇ ဢုပႃႇတၢၼ်ႇသေႁၵ်ႉၼေႃႈ။ ဢၼ်ႁဝ်းႁၵ်ႉလုၵ်ႈႁၵ်ႉလၢၼ် ႁၵ်ႉလၢၼ် ႁၵ်ႉၽူဝ်ႁၵ်ႉမေး ႁၵ်ႉပီႈႁၵ်ႉၼွင်ႉၸိူဝ်းၼႆႉ ႁဝ်းလူဝ်ႇလႆႈဢဝ်မႅတ်ႉတႃႇသေႁၵ်ႉၼႃႇ။ တၢင်းႁၵ်ႉမၼ်းမီးသွင်မဵဝ်း၊ ႁၵ်ႉမႅတ်ႉတႃႇလႄႈ ႁၵ်ႉတၼ်ႇႁႃႇၼေႃႈ။ ႁၵ်ႉတၼ်ႇႁႃႇၼၼ်ႉ မၼ်းပဵၼ်ၵေႇႁသိတပေႇမၼႆႉ။ ၵေႇႁသိတပေႇမၼႆႉ မၼ်းပွင်ႇဝႃႈ ဢၼ်ႁဝ်းႁၵ်ႉၵၼ် ၼႂ်းတူင်ႇဝူင်းၵူၼ်း ၼႂ်းႁိူၼ်းၼႂ်းယေး လွင်ႈၽူဝ်လွင်ႈမေး လုၵ်ႈလၢင်းလုၵ်ႈလၢၼ်ၸိူဝ်းၼႆႉ ပေႃးမၼ်းပႃးတၼ်ႇႁႃႇၼႆႉ မၼ်းပဵၼ်လွင်ႈလိူတ်ႇလွင်ႈမႆႈၼႆဝႃႈ။ ပေႃးမၼ်းပဵၼ်မႅတ်ႉတႃႇ သမ်ႉပွင်ႇဝႃႈ ႁဝ်းမီးၵၢင်ၸႂ် ႁႂ်ႈၶဝ်လႆႈလီလႆႈပဵၼ် လႆႈၵတ်းလႆႈယဵၼ်ၵူၺ်း။ မႅတ်ႉတႃႇၼႆႉသမ်ႉ မၼ်းပွင်ႇဝႃႈ ႁဝ်းဝူၼ်ႉပုၼ်ႈတႃႇၶဝ်ၼေႃႈ။ တၼ်ႇႁႃႇၼၼ်ႉသမ်ႉ ဝူၼ်ႉပုၼ်ႈတႃႇႁဝ်း။ ပေႃးႁဝ်းဝူၼ်ႉပုၼ်ႈတႃႇႁဝ်းၵေႃႈ မၼ်းပဵၼ်လွင်ႈလိူတ်ႇလွင်ႈမႆႈတီႈႁဝ်း။ ပေႃးႁဝ်းဝူၼ်ႉပုၼ်ႈတႃႇၶဝ်ၵေႃႈ မၼ်းပဵၼ်ၸႂ်မႅတ်ႉတႃႇၵူၺ်းလႄႈၼႆႉ မၼ်းဢမ်ႇပဵၼ်လွင်ႈလိူတ်ႇလွင်ႈမႆႈၼေႃႈ။ ႁဝ်းၶႂ်ႈႁႂ်ႈၶဝ်လႆႈလီလႆႈပဵၼ် လႆႈၵတ်းလႆႈယဵၼ်။ ပေႃးၶဝ်လႆႈလီလႆႈပဵၼ် လႆႈၵတ်းလႆႈယဵၼ်ၵႂႃႇၵေႃႈ ႁဝ်းႁူမ်ၸူမ်းၸွမ်း။ ဢၼ်ႁဝ်းလိူတ်ႇႁဝ်းမႆႈတၼ်ႇႁႃႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းၸႂ်ၸပ်းၸႂ်ၸွႆးသေဢမ်ႇၵႃးၼႆႉ ႁဝ်းဝူၼ်ႉပုၼ်ႈတႃႇႁဝ်းဢႃႈၼႃႇ။ ၶႂ်ႈႁႂ်ႈၶဝ်ႁဵတ်းပၼ်ႁဝ်းဢၼ်ၼႆႉ ႁဝ်းမုင်ႈမွင်းၶဝ်ဢၼ်ၼၼ်ႉ ႁဝ်းမုင်ႈမွင်းၶဝ်ဢၼ်ၼၼ်ႉ မုင်ႈမွင်းၶႂ်ႈမီးတၢင်းသိူဝ်းၸႂ်ၸွမ်းၶဝ်ၼေႃႈ။ ဢၼ်ႁဝ်းမုင်ႈမွင်းၶႂ်ႈလႆႈတၢင်းသိူဝ်းၸႂ်ၸွမ်းၶဝ် ၶႂ်ႈႁဵတ်း ႁႂ်ႈၶဝ်ႁဵတ်းႁႂ်ႈႁဝ်းမီးတီႈဢုၼ်ႇၸႂ် မီးတၢင်းသိူဝ်းၸႂ်ၸိူဝ်းၼႆႉ ဢၼ်ၼႆႉမၼ်းပႃးတၼ်ႇႁႃႇၼေႃႈ။ မၼ်းပႃးတၼ်ႇႁႃႇ မၼ်းတူၺ်းပုၼ်ႈဢတ်ႉတပႃးဝႆႉ မၼ်းၸင်ႇပေႃးပဵၼ်လွင်ႈလိူတ်ႇလွင်ႈမႆႈ။ ပေႃးဝႃႈႁဝ်းဢမ်ႇပႃးတၼ်ႇႁႃႇ ဢုပႃႇတၢၼ်ႇ ႁဝ်းဝူၼ်ႉဝႃႈ ပေႃးၶဝ်လႆႈလီလႆႈပဵၼ်ၵေႃႈ လီယဝ်ႉၼႆ ၶဝ်လႆႈၵတ်းလႆႈယဵၼ်ၵႂႃႇ ၶဝ်လႆႈႁဵတ်းၵၢၼ်တၢင်းလီၵုသူဝ်ႇ ႁေႃႇတီႈလီတီႈမျၢတ်ႈ တီႈၵတ်းတီႈယဵၼ်ၵႂႃႇ ႁဝ်းႁူမ်ၸူမ်းၸွမ်းႁႂ်ႈမၼ်းပူၼ်ႉၵႂႃႇ ႁဝ်းဢဝ်ၸႂ်တိတ်းႁွႆႈဝႆႉ ၸႂ်တၼ်ႇႁႃႇဝႆႉၼေႃႈ။ ဢၼ်ၼၼ်ႉမၼ်းပဵၼ်တၢင်းႁၵ်ႉမႅတ်ႉတႃႇၼႆႉ မၼ်းဢမ်ႇပေႃးပဵၼ်လွင်ႈလိူတ်ႇလွင်ႈမႆႈၼႆ ၽြႃးပဵၼ်ၸဝ်ႈႁေႃးဝႃႈၼေႃႈ။ ၽြႃးပဵၼ်ၸဝ်ႈႁေႃးပၼ်ၼၢင်းဝိသႃႇၶႃႇ ပေႇမတေႃး ၸႃႇယတိ သေႃးၵေႃး ၼႆဝႃႈၼႃႇ။ လွင်ႈလိူတ်ႇလွင်ႈမႆႈၸိူဝ်းၼႆႉ မၼ်းပဵၼ်မႃးယွၼ်ႉပိူဝ်ႈတၢင်းႁၵ်ႉပေႇမတၼ်ႇႁႃႇ။ ၸႃႇယတေႃး ၸႃႇယတိ သေႃးၵေႃး ပေႇမတေႃး ၸႃႇယတိ ပယံ ၼႆဝႃႈၼႃႇ။ ဢၼ်ႁဝ်းလႆႈထူပ်းၽေးလႂ်သင်ႇသရႃႇ ၶၢဝ်းတၢင်းသင်ႇသရႃႇ လႆႈတုၵ်ႉၶၶၢၼ်ၸႂ်ၸိူဝ်းၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈပေႇမ တၢင်းႁၵ်ႉတၼ်ႇႁႃႇၼႆ။ ပေႃးဝႃႈႁဝ်း ပေႇမတေႃး ဢပမုတသ်သ ၼႆ ပေႃးဝႃႈႁဝ်းပၢပ်ႇပႅတ်ႈလႆႈ တၢင်းႁၵ်ႉတၼ်ႇႁႃႇၼၼ်ႉ ဢၼ်ပဵၼ်သင်ႇယေႃးၸိၼ်ႇ ဢုပႃႇတၢၼ်ႇၸိူဝ်းၼၼ်ႉ ပေႃးႁဝ်းပၢပ်ႇပႅတ်ႈလႆႈ ပေႃးၼႆၸိုင်ဝႃႈ ၼတ်ႉထိ သေႃးၵေႃး ၵုတေႃး ပယံ လွင်ႈလိူတ်ႇလွင်ႈမႆႈၵေႃႈ တေဢမ်ႇမီးယဝ်ႉ။ လွင်ႈၽေးသင်ႇသရႃႇ ဝႃႈၼၼ်ၵေႃႈ မၼ်းတေဢမ်ႇမီးယဝ်ႉ ပေႃးႁဝ်းပၢပ်ႇပႅတ်ႈလႆႈၼေႃႈ။ သင်ဝႃႈ ပေႃးဝႃႈပဵၼ် သေႃးတႃႇပၼ်ႇပုၵ်ႉၵူဝ်ႇ သင်ဝႃႈ လွင်ႈလိူတ်ႇလွင်ႈမႆႈ မၼ်းတိုၵ်ႉမီးယူႇ။ ၼၢင်းဝိသႃႇၶႃႇၵေႃႈ မၼ်းလိူတ်ႇမႆႈႁွင်ႉႁႆႈ ၵူၺ်းၵႃႈ ၵမ်းလိုၼ်းမႃး ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်း မၼ်းဢဝ်တြႃးသႂ်ႇၸႂ်သေယဝ်ႉၼႆ မၼ်းၵေႃႈ ပၢပ်ႇပႅတ်ႈၵႂႃႇ ဢၼ်ပဵၼ် တၼ်ႇႁႃႇဢုပႃႇတၢၼ်ႇၼေႃႈ။ တီႈတႄႉမၼ်း ဢၼ်ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ်ၼႆႉ မၼ်းဢမ်ႇၸႂ်ႈလုၵ်ႈၸႂ်လၢင်းႁဝ်း ဢၼ်ႁဝ်းၵႂႃႇပဵၼ်တၼ်ႇႁႃႇဢုပႃႇတၢၼ်ႇၸွမ်းၼႆႉ ပဵၼ်သင်ႇယေႃးၸိၼ်ႇ မႃးမတ်ႉၼွင်ႇၸႂ်ႁဝ်းဝႆႉ ဢၼ်ၼၼ်ႉၼေႃႈ ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ်ၼႆႉ။ တီႈတႄႉမၼ်းၵေႃႈ ဢၼ်သဵင်ႈၵေႃႈ မၼ်းသဵင်ႈၵၢမ်ႇၵႂႃႇယဝ်ႉ ယုၵ်ႉၼၢမ်ႇၶၼ်ႇထႃႇ ဢၼ်လူႉလႅဝ်ၵေႃႈ လူႉလႅဝ်ၵႂႃႇယဝ်ႉၼႆႉ ႁဝ်းသမ်ႉၶိုၼ်းပဵၼ်ဢုပႃႇတၢၼ်ႇၼႆႉ။ ဢၼ်ဢုပႃႇတၢၼ်ႇၼၼ်ႉ မၼ်းသမ်ႉပေႃႇမႃးတီႈလႂ် မၼ်းပေႃႇမႃးတီႈၸႂ်ႁဝ်းဝႆႉၼၼ်ႉၵေႃႈၼေႃႈ။ တၼ်ႇႁႃႇဢုပႃႇတၢၼ်ႇၼႆႉ မၼ်းပဵၼ်မႃးတီႈၸႂ်ႁဝ်းဝႆႉ။ ပေႃးႁဝ်းၶိုၼ်းမၢတ်ႈတြႃးၼႆႉ ပၢပ်ႇပႅတ်ႈလႆႈ ၸႂ်တၼ်ႇႁႃႇဢုပႃႇတၢၼ်ႇၼႆႉၵေႃႈ မၼ်းတေယွမ်းလူင်းၵႂႃႇ လွင်ႈလိူတ်ႇလွင်ႈမႆႈၸိူဝ်းၼႆႉ မၼ်းတေယွမ်းလူင်းၵႂႃႇ။ သင်ဝႃႈ သင်ႇယေႃးၸိၼ်ႇ ဝႃႈၼၼ် မၼ်းပဵၼ်ၵႂၢမ်းပႃႇလိ သင်ႇယေႃးၸၼ မၼ်းပွင်ႇဝႃႈ ဢၼ်တိုတ်ႉၼွင်ႇၸၼ်ႁဝ်းဝႆႉ ၼႆဝႃႈၼႃႇ။ ၵွပ်ႈပိူဝ်ႈ သင်ႇယေႃးၸိၼ်ႇ သင်ႇယေႃးၸၼၼၼ်ႉ တိုတ်ႉၼွင်ႇၸၼ်ႁဝ်းဝႆႉလႄႈ ၸင်ႇဝႃႈ ႁဝ်းလႆႈလိူတ်ႇလႆႈမႆႈ ဢမ်ႇပူၼ်ႉလႆႈလွင်ႈတုၵ်ႉၶ ၼႂ်းသင်ႇသရႃႇ။ မၼ်းပွင်ႇဝႃႈ ပဵၼ်ၶိူင်ႈၸၼ်ႁဝ်းဝႆႉဢႃႈၼေႃႈ။ ဢၼ်ဝႃႈ သင်ႇယေႃးၸိၼ်ႇၼၼ်ႉၼႃႇ ဢၼ်ႁဝ်းၵႂႃႇၸႂ်တိတ်းၸႂ်ႁွႆႈၵေႃႈ ပဵၼ်သင်ႇယေႃးၸိၼ်ႇ။ ဢၼ်ၶိုၼ်းမႃးတိတ်း တိုတ်ႉၸၼ်ႁဝ်းဝႆႉ ဢမ်ႇႁႂ်ႈႁဝ်းပူၼ်ႉလွတ်ႈတုၵ်ႉၶ ၼႂ်းသင်ႇသရႃႇၵေႃႈ ႁွင်ႉဝႃႈ သင်ႇယေႃးၸိၼ်ႇ။ တႄႇဝႃႈ ၵႃႇမရႃႇၵ သင်ႇယေႃးၸိၼ်ႇၼႆႉ ၵႃႇမရႃႇၵၼႆႉ ဢၼ်ႁႂ်ႈႁဝ်းၸႂ်တိတ်း ဢႃႇယုင်ႇၵႃႇမၵုင်ႇ ၼႂ်းလေႃးၵ ဢႃႇယုင်ႇတီႈတႃ ဢႃႇယုင်ႇတီႈႁူ ဢႃႇယုင်ႇတီႈလိၼ်ႉ ဢႃႇယုင်ႇတီႈတူဝ် ဢႃႇယုင်ႇတီႈၸႂ် ဢႃႇယုင်ႇတီႈၶူႈလင် ၸိူဝ်းၼၼ်ႉ တိုတ်ႉၼွင်ႇၸၼ်ႁဝ်းဝႆႉလႄႈ ၸင်ႇဝႃႈပဵၼ်သင်ႇယေႃးၸိၼ်ႇ ဢမ်ႇႁဵတ်းႁႂ်ႈႁဝ်းပူၼ်ႉလွတ်ႈ ၼႂ်းသင်ႇသရႃႇ ၼႆဝႃႈၼႃႇ။ ပဝရႃႇၵ သင်ႇယေႃးၸိၼ်ႇၼၼ်ႉ သမ်ႉႁဵတ်းႁႂ်ႈႁဝ်း တိုတ်ႉၼွင်ႇၸၼ်ႁဝ်းဝႆႉ ၼႂ်းၽဝၽီ ၽဝၵူၼ်း ၽဝသတ်း ၽဝသၢင် ၸိူဝ်းၼၼ်ႉၼႆႉ ၼႆႉၵေႃႈပဵၼ်သင်ႇယေႃးၸိၼ်ႇ ဢၼ်တိုတ်ႉၼွင်ႇၸၼ်ႁဝ်းဝႆႉ ဢမ်ႇႁႂ်ႈႁဝ်းပူၼ်ႉလွတ်ႈ ၼႂ်းတုၵ်ႉၶသင်ႇသရႃႇ။ ပတိၵ်ႉၵသင်ႇယေႃးၸိၼ်ႇၼႆႉ လွင်ႈလိူတ်ႇလွင်ႈမႆႈ လွင်ႈပဵၼ်ၸႂ်လမ် ၸႂ်ၸႃႉ ၸႂ်တေႃးသ ၸိူဝ်းၼႆႉၵေႃႈ မၼ်းႁဵတ်းႁႂ်ႈႁဝ်းဢမ်ႇပူၼ်ႉလွတ်ႈလႆႈ ၼႂ်းသင်ႇသရႃႇၼႆႉ ပဵၼ်ပတိၵ်ႉၵသင်ႇယေႃးၸိၼ်ႇၼေႃႈ။ ၵမ်းၼႆႉသမ်ႉ မႃႇၼသင်ႇယေႃးၸိၼ်ႇ ဢၼ်မီးၸႂ်မႃႇၼၸိူဝ်းၼႆႉၵေႃႈ မၼ်းႁဵတ်းႁႂ်ႈႁဝ်းသင်ႇသရႃႇယၢဝ်း ဢမ်ႇပူၼ်ႉဢွၵ်ႇလႆႈ ၼႂ်းသင်ႇသရႃႇ။ တိတ်ႉထိသင်ႇယေႃးၸိၼ်ႇ တၢင်းႁၼ်ၽိတ်းႁၼ်ပိူင်ႈႁဝ်း ဢၼ်မၼ်ႈၵိုမ်းႁဝ်းသမ်ႉထၢင်ႇဝႃႈမၼ်ႈၵိုမ်း ဢၼ်ၸႂ်တၢင်းသိူဝ်းၸႂ်ႁဝ်းသမ်ႉထၢင်ႇဝႃႈပဵၼ်တၢင်းသိူဝ်းၸႂ် ဢၼ်ၸႂ်တူဝ်ႁဝ်းပဵၼ်ၶွင်ႁဝ်းတႄႉတႄႉ ႁဝ်းသမ်ႉထၢင်ႇဝႃႈႁဝ်းပဵၼ် တီႈတႄႉမၼ်းပဵၼ်သၽေႃး ဢၼိၸ်ႉၸ တုၵ်ႉၶ ဢၼတ်ႉတ လွင်ႈသၽေႃးပိၼ်ႇပႅင်လႅၵ်ႈလၢႆႈပဵၼ်လူႉၵူၺ်း။ ပေႃးႁဝ်းပွင်ႇၸႂ်ၸိူင်ႉၼၼ် ႁဝ်းပၢပ်ႈပႅတ်ႈလႆႈ တိတ်ႉထိသင်ႇယေႃးၸိၼ်ႇ။ ပေႃးပႆႇပၢပ်ႈပႅတ်ႈလႆႈၵေႃႈ မၼ်းတေတိုတ်ႉၼွင်ႇၸၼ်ႁဝ်းဝႆႉ ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ် ၼႂ်းသင်ႇသရႃႇထႅင်ႈၼေႃႈ။ တႄႇဝႃႈ သီႇလပတပရမႃႇသ သင်ႇယေႃးၸိၼ်ႇ သင်ႇယေႃးၸိၼ်ႇ ဢၼ်ႁဵတ်းႁႂ်ႈႁဝ်း ႁူႉၽိတ်းႁူႉၽိူၼ်ႇ ၸႅင်ႈၽိတ်းၸႅင်ႈၽိူၼ်ႇ ၸိူဝ်းၼၼ်ႉၵေႃႈပဵၼ် သီႇလပတပရမႃႇသ သင်ႇယေႃးၸိၼ်ႇ။ ယဝ်ႉၵေႃႈ ဢိတ်ႉသႃႇသင်ႇယေႃးၸိၼ်ႇ မိတ်ႉသရိယသင်ႇယေႃးၸိၼ်ႇ ၸႂ်ထီႇၸႂ်ၼဵဝ်ႁဝ်းၸိူဝ်းၼႆႉၵေႃႈ တိုတ်ႉၼွင်ႇၸၼ်ႁဝ်းဝႆႉ ဢမ်ႇႁႂ်ႈႁဝ်းပူၼ်ႉလွတ်ႈလႆႈ ၼႂ်းသင်ႇသရႃႇၼေႃႈ။ ဝိၸိၵိတ်ႉသႃႇသင်ႇယေႃးၸိၼ်ႇ လွင်ႈယုမ်ႇၽိတ်းယုမ်ႇပိူင်ႈႁဝ်းၸိူဝ်းၼႆႉလႄႈသင် ဢဝိၸ်ႉၸႃႇသင်ႇယေႃးၸိၼ်ႇ ၼႆႉ ၵမ်းလိုၼ်းမၢႆ 10 ၼၼ်ႉ ဢၼ်ႁဝ်းဢမ်ႇႁူႉဢမ်ႇႁၼ်ထမ်းတြႃးသဵတ်ႈၸႃႇ ဢမ်ႇႁူႉဢမ်ႇႁၼ် ဢၼ်မၢၼ်ႇဢၼ်မႅၼ်ႈ ဢၼ်ၸိုဝ်ႈဢၼ်ၸႂ်ႈ ၸိူဝ်းၼၼ်ႉၵေႃႈ မၼ်းတိုတ်းၼွင်ႇၸၼ်ႁဝ်းဝႆႉ ယႃႇႁႂ်ႈႁဝ်းပူၼ်ႉလွတ်ႈလွင်ႈတုၵ်ႉၶ ၼႂ်းသင်ႇသရႃႇၼႆႉ။ ၸင်ႇဝႃႈ ႁဝ်းလူဝ်ႇလႆႈပွင်ႇၸႂ်သၽေႃးတြႃး လွင်ႈသၢမ်ယေႃးၸဵၼ်ႇၸိူဝ်းၼႆႉ တီႈတႄႉမၼ်း လွင်ႈတုၵ်ႉၶၶၢၼ်ၸႂ်ၵေႃႈ မၼ်းပေႃႇမႃးပဵၼ်တီႈၸႂ်ႁဝ်း။ ႁဝ်းလူဝ်ႇလႆႈဢဝ်တြႃးသေလႆႈပၢၵ်ႈပႅတ်ႈၼေႃႈ ႁူႉၸွမ်းသၽေႃးတြႃး လွင်ႈယုၵ်ႉၼၢမ်ႇၶၼ်ႇထႃႇ မၼ်းဢမ်ႇၵိုမ်း မၼ်းပဵၼ်မႃး လႄႈမၼ်းၵေႃႈမီးသၽေႃးပဵၼ်ႇပႅင်လႅၵ်ႈလၢႆႈၼေႃႈ။ ဢမ်ႇၸႂ်ႈဝႃႈႁဝ်းၵုမ်းၵမ်မၼ်းလႆႈ ထဵင်မၼ်းလႆႈ။ ႁဝ်းဢဝ်တြႃးယႅၵ်ႉတူၺ်းသေလႄႈ ပၢၵ်ႈပႅတ်ႈလႆႈ တၼ်ႇႁႃႇ ဢုပႃႇတၢၼ်ႇ သင်ႇယေႃးၸဵၼ်ႇၸိူဝ်းၼၼ်ႉ ပေႃးၼႆၸိုင် ၸင်ႇၸၢင်ႈလႆႈတၢင်းၵတ်းယဵၼ်သႅင်သႃႇၼေႃႈ။ တႄႇဝႃႈ ပေႃးပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၵႂႃႇၼႆ မၼ်းပၢၵ်ႈပႅတ်ႈလႆႈ တိတ်ႉထိသင်ႇယေႃးၸဵၼ်ႇ ဝိၸိၵိတ်ႉသႃႇသင်ႇယေႃးၸဵၼ်ႇ။ ပေႃးပဵၼ်သၵတႃႇၵၢမ်ႇပုၵ်ႉၵူဝ်ႇၵႂႃႇသမ်ႉ လႆႈတြႃးၸၼ်ႉမၢႆသွင်ၵႂႃႇ မၼ်းၶိုၼ်းႁဵတ်းႁႂ်ႈႁႅင်း ၵႃႇမရႃႇၵသင်ႇယေႃးၸဵၼ်ႇ ႁႅင်းမၼ်းဢူၼ်ႈၵႂႃႇ၊ ပတိၵသင်ႇယေႃးၸဵၼ်ႇ ႁႅင်းတေႃးသၵေႃႈ မၼ်းဢူၼ်ႈၵႂႃႇ။ ၵူၺ်းၵႃႈ မၼ်းပႆႇပၢၵ်ႈပႅတ်ႈလႆႈ၊ မၼ်းဢူၼ်ႈၵႂႃႇလႄႈ မၼ်းၸၼ်ႁဝ်းတူၵ်းဢပႄႇသီႇၽုင်ဢဝ်။ ပေႃးပဵၼ်သၵတႃႇၵၢမ်ႇၼႆႉ မၼ်းၶိုၼ်းၵိူတ်ႇထႅင်ႈၼိုင်ႈၸၢတ်ႈၵူၺ်းၼေႃႈ၊ မၼ်းၸၼ်ၽဝၵႂႃႇထႅင်ႈ ပူၼ်ႉသွင်ၸၢတ်ႈၵႂႃႇ မၼ်းပဵၼ်ၼေႃႈ၊ မၼ်းမႃးၶိုၼ်းၸၢတ်ႈလဵဝ်ဝႆႉ။ ပေႃးထိုင်ဢၼႃႇၵၢမ်ႇပုၵ်ႉၵူဝ်ႇ လႆႈတြႃးၸၼ်ႉမၢႆသၢမ်ၵႂႃႇသမ်ႉ မၼ်းပၢၵ်ႈပႅတ်ႈလႆႈပႃး ၵႃႇမရႃႇၵသင်ႇယေႃးၸဵၼ်ႇ ပတိၵသင်ႇယေႃးၸဵၼ်ႇၼေႃႈ။ ၸႂ်ၸပ်းလိူဝ်ဢႃႇယုင်ႇၵႃႇမၵုင်ႇၸိူဝ်းၼႆႉ မၼ်းဢမ်ႇမီးယဝ်ႉ၊ ၸႂ်တေႃးသၵေႃႈဢမ်ႇမီးယဝ်ႉ။ ပေႃးပဵၼ်ဢၼႃႇၵၢမ်ႇၼႆႉ ႁႅင်းၵိလေႇသႃႇ တႃႇတေလူင်းၶူင်းတႂ်ႈ ၶိုၼ်းမႃးၵိူတ်ႇပဵၼ်ၽဝၵူၼ်း ၽဝၽီၼႆႉ မၼ်းဢမ်ႇမီးယဝ်ႉ။ ဢပႄႇသီႇၽုင် မၼ်းသႅၼ်းဝႆႉၵႆၵႆၼေႃႈ၊ မၼ်းတေၵႂႃႇပဵၼ်တီႈမိူင်းသၢင် သုတ်ႉထႃႇဝႃႇသၽုင်ၼႆလႄႈ တေဢဝ်ၼိပ်ႉပၢၼ်ႇ ပေႃးပဵၼ်ဢၼႃႇၵၢမ်ႇပုၵ်ႉၵူဝ်ႇ။ ၵမ်းၼႆႉ ပေႃးပဵၼ်ရႁၼ်းတႃႇၵႂႃႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇလႆႈၵႂႃႇ ပေႃးၼႆၸိုင် မၼ်းပၢၵ်ႈပႅတ်ႈလႆႈ ၵိလေႇသႃႇ တင်းမူတ်းတင်းသဵင်ႈ၊ သင်ႇယေႃးၸဵၼ်ႇ 10 ပႃး၊ မႃႇၼသင်ႇယေႃးၸဵၼ်ႇ ပဝရႃႇၵသင်ႇယေႃးၸဵၼ်ႇ ၸိူဝ်းၼၼ်ႉၵေႃႈ ဢဝိၸ်ႉၸႃႇသင်ႇယေႃးၸဵၼ်ႇ ၸိူဝ်းၼၼ်ႉၵေႃႈ မၼ်းပၢၵ်ႈပႅတ်ႈလႆႈမူတ်း။ ပေႃးပၢၵ်ႈပႅတ်ႈလႆႈ သင်ႇယေႃးၸဵၼ်ႇ ၸိူဝ်းၼႆႉတင်းမူတ်းယဝ်ႉၼႆ ၵမ်းၼႆႉ လွင်ႈလိူတ်ႇလွင်ႈမႆႈ ၼႂ်းလေႃးၵၸိူဝ်းၼႆႉၵေႃႈ မၼ်းဢမ်ႇမီးယဝ်ႉၼေႃႈ။ မိူဝ်ႈပႆႇဢဝ်ၼိပ်ႉပၢၼ်ႇ တိုၵ်ႉမီးတူဝ်ၶၼ်ႇထႃႇသေတႃႉၵေႃႈ ၵိလေႇသပရိၼိပ်ႉပၢၼ်ႇ ၵိလေႇသႃႇမွတ်ႇယဵၼ်ယဝ်ႉ။ ပေႃးၵိလေႇသႃႇမွတ်ႇယဵၼ်ၵေႃႈ ယူႇၼႂ်းလေႃးၵၵေႃႈ လွင်ႈလိူတ်ႇလွင်ႈမႆႈ ၼႂ်းလေႃးၵၼႆႉ ဢမ်ႇမႃးတိူဝ်ႉဢူၵ်းတိူဝ်ႉၸႂ်သင်ၼေႃႈ။ လေႃးၵထမ်ႇၼႆႉ ဢမ်ႇမႃးႁဵတ်းႁႂ်ႈ ၸႂ်မၼ်းတူင်ႉၶွၼ်ႈသင်ယဝ်ႉ။ မၼ်းမီးၸႂ်လိမ်မၼ်ႈ ၼႂ်းတြႃး မီးၸႂ်ၵတ်းယဵၼ်ၼေႃႈ၊ ဢမ်ႇပဵၼ်လွင်ႈၸႂ်ၵိလေႇသႃႇသင် ဢမ်ႇမီးလွင်ႈလိူတ်ႇလွင်ႈမႆႈသင်။ ပေႃးပဵၼ်ရႁၼ်းတႃႇပုၵ်ႉၵူဝ်ႇၵႂႃႇၼေႃႈ ပဵၼ်သဢုပႃႇတိသေႇသၼိပ်ႉပၢၼ်ႇ။ ပေႃးဝၢႆးသေ သင်ႇၶၼ်ႇထႃႇၵႂႃႇ ဢဝ်ၼိပ်ႉပၢၼ်ႇၵႂႃႇၼႆ ဢၼုပႃႇတိသေႇသၼိပ်ႉပၢၼ်ႇ ၵိလေႇသႃႇၵေႃႈဢမ်ႇမီးယဝ်ႉ၊ ၶၼ်ႇထႃႇဢၼ်ၵိူတ်ႇမႂ်ႇထႅင်ႈၵေႃႈဢမ်ႇမီးယဝ်ႉၼေႃႈ။ ပေႃးပဵၼ်ရႁၼ်းတႃႇ ပဝရႃႇၵသင်ႇယေႃးၸဵၼ်ႇ ဢၼ်ဝႃႈၼၼ်ႉ တႃႇတေၶိုၼ်းၵိူတ်ႇၽဝထႅင်ႈ တႃႇတေၶိုၼ်းဢဝ်ၶၼ်ႇထႃႇထႅင်ႈ မၼ်းဢမ်ႇမီးယဝ်ႉၼေႃႈ။ ၵွပ်ႈပိူဝ်ႈၶၼ်ႇထႃႇၼႆႉ မၼ်းပဵၼ်လွင်ႈတုၵ်ႉၶ။ ပေႃးၵိူတ်ႇမႃးလႆႈၶၼ်ႇထႃႇၼႆၵေႃႈ လႆႈတုၵ်ႉၶၸွမ်းၶၼ်ႇထႃႇ လႆႈလူမ်လႃးၸွမ်းၶၼ်ႇထႃႇ လႆႈလဵင်ႉလူၶၼ်ႇထႃႇ ၸိူဝ်းၼႆႉ မၼ်းမီးတင်းၼမ်တင်းလၢႆ။ ပေႃးပဵၼ်ရႁၼ်းတႃႇၵႂႃႇလႄႈ ၵွပ်ႈပိူဝ်ႈႁႅင်းၵၢမ်ႇ တႃႇတေၵိူတ်ႇၽဝထႅင်ႈၵေႃႈဢမ်ႇမီးယဝ်ႉ၊ ႁႅင်းၵိလေႇသႃႇ တႃႇတေၵိူတ်ႇၽဝထႅင်ႈၵေႃႈ မၼ်းဢမ်ႇမီးယဝ်ႉ။ မၼ်းလႆႈတၢင်းၵတ်းယဵၼ်သႅင်သႃႇသုင်သုတ်းယဝ်ႉၼႆ။ ၸင်ႇဝႃႈ ႁဝ်းလူဝ်ႇပွင်ႇၸႂ် သၽေႃးတြႃး ၸိူဝ်းၼႆႉသေယဝ်ႉၼႆ ႁဝ်းပႆႇလႆႈတြႃးမၵ်ႉတြႃးၽူဝ်ႇၵေႃႈ လင်ႁိုဝ်လွင်ႈလိူတ်ႇလွင်ႈမႆႈႁဝ်း လွင်ႈတုၵ်ႉၶၶၢၼ်ၸႂ်ႁဝ်း တေယွမ်းလူင်းၼၼ်ႉၼႆ ႁဝ်းလူဝ်ႇဝႆႉၸႂ်မႅတ်ႉတႃႇ ယႃႇပေဢဝ်တၼ်ႇႁႃႇ ဢုပႃႇတၢၼ်ႇသေလႄႈ မႃးႁူမ်ႇငမ်းတီႈၸႂ်ႁဝ်းဝႆႉၼေႃႈ။ မၢင်မဵဝ်းမၼ်းပဵၼ်ယဝ်ႉၵႂႃႇ ပူၼ်ႉယဝ်ႉၵႂႃႇၵေႃႈ ႁဝ်းလူဝ်ႇပွႆႇဝၢင်းလႆႈ။ ပေႃးႁဝ်းၵႂႃႇပဵၼ်ၸႂ်တိတ်းၸႂ်တၼ်ႇႁႃႇ ဢုပႃႇတၢၼ်ႇၼႆၵေႃႈ ဢၼ်ၼႆႉမၼ်းႁဵတ်းႁႂ်ႈႁဝ်းယူႇၼႂ်းလေႃးၵၵေႃႈ တုၵ်ႉၶၶၢၼ်ၸႂ်။ ႁဝ်းတေသိင်ႇၵၢမ်ႇသုတ်းမူၼ်ႈမႃးၼႆၵေႃႈ ပေႃးပဵၼ်ၸႂ်တၼ်ႇႁႃႇ ဢုပႃႇတၢၼ်ႇ လိူဝ်ပၸ်ႉသီႇ ဢုၵ်ႉၸႃႇ ၶူဝ်းၶွင်လႄႈသင် လိူဝ်လုၵ်ႈလၢင်းလၢင်းမေး ၸိူဝ်းၼႆႉလႄႈသင်ၼႆႉ မၼ်းၵေႃႈပဵၼ်လွင်ႈတၼ်ႇႁႃႇ ဢုပႃႇတၢၼ်ႇ ၸၢင်ႈႁဵတ်းႁႂ်ႈႁဝ်းဢမ်ႇပူၼ်ႉဢမ်ႇလွတ်ႈၼႆႉ ႁဝ်းလူဝ်ႇလႆႈပၢၵ်ႈပႅတ်ႈၼေႃႈ၊ လူဝ်ႇလႆႈၶတ်းၸႂ် ဢဝ်တြႃးသေလႄႈပၢၵ်ႈပႅတ်ႈၼႆႉ။ ၸင်ႇဝႃႈ ႁဝ်းလူဝ်ႇလႆႈၽႄႈတိုၼ်းပႃး မရၼႃႇၼုသတိၽႃႇဝၼႃႇၼေႃႈ၊ လွင်ႈဝႃႈ ဢၼ်ႁဝ်းယူႇႁူမ်ႈႁွမ်းၸွမ်းၵၼ်ၸိူဝ်းၼႆႉ ၼႂ်းဝၼ်းၼိုင်ႈၸဝ်ႉၸဝ်ႉၵေႃႈ တေလႆႈၽၢတ်ႇလႆႈယၢၼ်ၵၼ်။ ဢၼ်ၼႆႉ ပေႃးႁဝ်းဢဝ်သႂ်ႇၸႂ်ႁဝ်းဝႆႉတႃႇသေႇၵေႃႈ ႁဝ်းတေဢမ်ႇလူင်တူဝ်လိုမ်းၶိင်းၼေႃႈ၊ ႁဝ်းတေမေႃယူႇႁူမ်ႈႁွမ်းၸွမ်းၵၼ် ၵတ်းၵတ်းယဵၼ်ယဵၼ် မေႃပွႆႇဝၢင်းပၼ်ၵၼ် မေႃၸွႆႈထႅမ်ၵၼ်ၸိူဝ်းၼႆႉ မၼ်းတေတိူဝ်းတွၼ်းမႃး။ ၸင်ႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵေႃႈ ၶိုၼ်းႁေႃးၼႄပၼ် ၸၢတ်ႈၵွၼ်ႇဝၼ်းလင်မၼ်းၸဝ်ႈၼေႃႈ၊ ဢၼ်မၼ်းၸဝ်ႈလႆႈၽႄႈတိုၼ်း မရၼႃႇၼုသတိၽႃႇဝၼႃႇ မိူဝ်ႈၸၢတ်ႈၵွၼ်ႇၸၢတ်ႈၼိုင်ႈၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးၼႄၼေႃႈ တီႈၼႂ်းဢုရၵၸႃႇတၵၼၼ်ႉ။ မိူဝ်ႈၸၢတ်ႈၵွၼ်ႇၸၢတ်ႈၼိုင်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇလွင်ႈၽြႃး ပဵၼ်ၶိူဝ်းပုင်ႇၼႃး သမ်ႉပဵၼ်ပေႃႈငဝ်ႈၸဝ်ႈႁိူၼ်းသေယဝ်ႉၼႆႉ မၼ်းၵႆႉသင်ႇၵႆႉသွၼ် လုၵ်ႈလၢင်းၼႂ်းႁိူၼ်း လုၵ်ႈလၢင်းၼၢင်းမေး ၵူၼ်းႁဵတ်းၵၢၼ်ၶႃႈၸႂ်ႉ ၼႂ်းႁေႃၼႂ်းႁိူၼ်း ၸိူဝ်းၼႆႉ မၼ်းၵႆႉသင်ႇသွၼ်ပၼ် ဢေႃးဝႃႇတၶဝ်တႃႇသေႇ။ မၼ်းၵႆႉသင်ႇသွၼ်ပၼ် ဢေႃးဝႃႇတ ၸိူင်ႉႁိုဝ်ၼႆ မၼ်းဝႃႈ သူၵဝ်ဢိူဝ်ႈ ၼႆဝႃႈ ဢၼ်ႁဝ်းလႆႈမႃးႁူပ်ႉမႃးၺႃးၵၼ်ၸိူဝ်းၼႆႉ ႁဝ်းပဵၼ်ၵူၼ်းဢွၵ်ႇၶၢဝ်းတၢင်းသမ်ႇသရႃႇသေ မႃးႁူပ်ႉမႃးၺႃးၵၼ်ၵူၺ်းၼႃႇ ဢမ်ႇၸႂ်ႈဝႃႈ ႁဝ်းတေယူႇၸွမ်းၵၼ်ၵႂႃႇ တေႃႇၵမ်ႇၽႃႇ ပေႃးလုပေႃးလႅဝ်။ ဝၼ်းၼိုင်ႈၸဝ်ႉၸဝ်ႉ တိုၼ်းတေလႆႈၽၢတ်ႇလႆႈယၢၼ်ၵၼ်ယူႇ ၼႆ ၵွပ်ႈၼႆ ယႃႇပေယူႇလူင်တူဝ်လိုမ်းၶိင်း ႁႂ်ႈမေႃႁဵတ်းၵၢၼ်တၢင်းလီၵုသူဝ်ႇ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ယဝ်ႉၵေႃႈ ႁႂ်ႈမေႃဢဝ် မရၼႃႇၼုသတိၽႃႇဝၼႃႇ သႂ်ႇၸႂ်တႃႇသေႇ ဝႃႈ ႁႂ်ႈၵႆႉၵႆႉၶုပ်ႉထူပ်းလွင်ႈဝႃႈ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတိုၼ်းတေလႆႈဢွၵ်ႇၽၢတ်ႇယၢၼ်ၼႂ်းလေႃးၵၼႆႉယူႇ ၼႆ ဢၼ်ၼႆႉပွင်ႇဝႃႈ ႁဵတ်းမရၼႃႇၼုသတိၽႃႇဝၼႃႇၼေႃႈ ၶုပ်ႉထူပ်းလွင်ႈတၢင်းတၢႆ။ ၵွပ်ႈပိူဝ်ႈမၼ်းၵႆႉသင်ႇၵႆႉသွၼ်ဝႆႉၸိူင်ႉၼၼ်ၼႆ ၵွပ်ႈၼၼ်ၼႆ ၵူၼ်းၼႂ်းႁေႃၼႂ်းႁိူၼ်းၼႂ်းယေးၶဝ်ၼႆႉ မီးတြႃးၵူႈၵေႃႉ မီးတၢင်းႁူႉၵူႈၵေႃႉ မီးသိၼ်မီးထမ်း မေႃႁဵတ်းၵၢၼ်လီၵုသူဝ်ႇ ၵၢၼ်လူႇၵၢၼ်တၢၼ်း ဢမ်ႇလူင်ဢမ်ႇလိုမ်းၼႆဝႃႈၼႃႇ။ ၵမ်းၼႆႉသမ်ႉ မီးဝၼ်းၼိုင်ႈဝႃႈ ဢၼ်ပဵၼ်ပုင်ႇၼႃး တင်းလုၵ်ႈၸၢႆးမၼ်း သွင်ၶႃၵႂႃႇႁဵတ်ႇၼႃး ပေႃးၵႂႃႇႁဵတ်ႇၼႃးၼႆ ၵမ်းၼႆႉ ပေႃႈဢၼ်ပဵၼ်ပေႃႈမၼ်းၼၼ်ႉတႄႉ ၵႂႃႇထႆၼႃးယူႇ ၵမ်းၵေႃႈပဵၼ်လုၵ်ႈၸၢႆးမၼ်း သမ်ႉၶိုၼ်းၵႂႃႇၽဵဝ်ႈ ၽိူဝ်မႆႉၽိူဝ်တွၵ်ႇၸိူဝ်းၼၼ်ႉသေလႄႈ တေမႃးၸုတ်ႇ ပႅတ်ႇၽိူဝ်မၼ်းမႃးၸုတ်ႇၼႆ ၵမ်းၼႆႉသမ်ႉ တီႈၵွင်ယုပ်ႇယၢပ်ႇ တီႈမၼ်းၸုတ်ႇယုပ်ႇယၢပ်ႇၼၼ်ႉ သမ်ႉမီးႁူးလိၼ်ဝႆႉ ႁူးၼိုင်ႈၼႆ ၼႂ်းႁူးလိၼ်ၼၼ်ႉ သမ်ႉၶိုၼ်းမီးငူးႁဝ်ႇၵၢပ်ႇဝႆႉတူဝ်ၼိုင်ႈၼႆ ၵမ်းၼႆႉ ငူးၼၼ်ႉၵေႃႈ ၵွပ်ႈပိူဝ်ႈၵွၼ်းၾႆး ၶဝ်ႈမႃးၼႂ်းႁူးလိၼ်မၼ်းၼႆလႄႈ မၼ်းၵေႃႈၸႂ်လမ်တေႃးသ ဝႅၼ်ဢွၵ်ႇမႃး မႃးသၵ်းသႂ်ႇ ဢၼ်ပဵၼ်လုၵ်ႈၸၢႆးပုင်ႇၼႃးၼၼ်ႉ ၵွင်ႉငူးၵေႃႈ မၼ်းႁႅင်းၾႆးလၢႆလႄႈ ဢဝ်မၼ်းပိၼ်ႈလူမ်ႈသေလႄႈ တၢႆလိုမ်းတူဝ်ၵႂႃႇၵမ်းလဵဝ်ၼႃႇ တၢႆၵႂႃႇၵမ်းလဵဝ်။ ႁဵတ်းၼၼ်သေလႄႈ ဢၼ်ပဵၼ်ပုင်ႇၼႃးၼႆႉၵေႃႈ လႆႈႁၼ် လႆႈႁူႉဝႃႈ ငူးသၵ်းလုၵ်ႈၸၢႆးမၼ်းတၢႆယဝ်ႉၼႆ မၼ်းၵေႃႈ ဢဝ်တြႃးသႂ်ႇၸႂ် ဢေႃႈ ၵၢမ်ႇတြႃးမၼ်းထိုင်မႃး မၼ်းၵေႃႈဢမ်ႇပူၼ်ႉလွတ်ႈလႆႈ ၽႂ်ဢမ်ႇႁူႉလႆႈ ဝၼ်းတၢႆတေထိုင်ဝၼ်းလႂ်ၼႆ ၸွမ်းၼင်ႇမၼ်းၵႆႉသင်ႇသွၼ်တႃႇသေႇၼၼ်ႉ မၼ်းၵေႃႈဢဝ်တြႃးမၼ်းသႂ်ႇၸႂ် မၼ်းၵေႃႈဢမ်ႇပဵၼ်လွင်ႈတိူဝ်ႉဢူၵ်းတိူဝ်ႉၸႂ်သင်ၼႆ မၼ်းၵေႃႈယွမ်းႁပ်ႉ ပေႃးဝႃႈတၢႆၵေႃႈယွမ်းႁပ်ႉဝႃႈတၢႆ။ ႁဵတ်းၸိူင်ႉၼၼ်သေလႄႈ မၼ်းၵေႃႈသိုပ်ႇထႆၼႃးမၼ်း။ ပေႃးမၼ်းသိုပ်ႇထႆၼႃးမၼ်းထႅင်ႈၼႆ ၵမ်းၼႆႉ ၵူၼ်းႁိမ်းၼႃးၶဝ်ၼၼ်ႉ တေပွၵ်ႈမိူဝ်းၼႂ်းမၢၼ်ႈ တေပွၵ်ႈမိူဝ်းတီႈႁိူၼ်းၼႆ မၼ်းၵေႃႈၸင်ႇၶိုၼ်းသင်ႇမိူဝ်းဝႃႈ မိူဝ်ႈၼႆႉ ၵႂႃႇမွၵ်ႇပၼ်တီႈႁိူၼ်းတူဢိတ်းၼိုင်ႈၼႆဝႃႈ။ မိူဝ်ႈၼႆႉ ယႃႇပေမႃးသူင်ႇၶဝ်ႈတႃႇသွင်ၵေႃႉယဝ်ႉ ယဝ်ႉၵေႃႈ ႁႂ်ႈဢွၼ်ၵၼ်မႃးတင်းႁိူၼ်းတင်းယေးဝႃႈ ယဝ်ႉၵေႃႈ ႁႂ်ႈပႃးမႃးၼမ်ႉႁွမ် ၼမ်ႉသႃ ၼမ်ႉမၼ်းၸိူဝ်းၼႆႉ ႁႂ်ႈလုင်းၶူဝ်းၽိူၵ်ႇၶူဝ်းၶၢဝ်မႃးၼႆ မၼ်းသင်ႇၵႂႃႇၸိူင်ႉၼၼ်ၼႃႇၼေႃႈ။ ၵမ်းၼႆႉ ၵူၼ်းႁဵတ်းၼႃး ႁိမ်းတူင်ႈၼႃးၶဝ်ၼၼ်ႉၵေႃႈ ၶိုၼ်းပွၵ်ႈမိူဝ်းၼႂ်းမၢၼ်ႈၼႆ မိူဝ်းၶႆႈၼႄတီႈႁိူၼ်းတီႈယေးမၼ်း လွင်ႈဝႃႈ မိူဝ်ႈၼႆႉ ၶိင်းလူင်သူသင်ႇမႃးဝႃႈ ယႃႇပေႁႂ်ႈဢဝ်ၶဝ်ႈၽၵ်းၵႂႃႇတႃႇသွင်ၵေႃႉ ဢဝ်မႃးတႃႇၵေႃႉလဵဝ်ၵေႃႈလႆႈဢႃႈ။ ယဝ်ႉၵေႃႈ ႁႂ်ႈပႃးမႃးၼမ်ႉမၼ်းၼမ်ႉႁွမ်ၼမ်ႉသႃ ႁႂ်ႈလုင်းၶူဝ်းၽိူၵ်ႇၶူဝ်းၶၢဝ်မႃး ႁႂ်ႈမႃးတင်းႁိူၼ်းတင်းယေးၼႆ ၽိူဝ်ႇၶဝ်လႆႈႁူႉငိၼ်းၸိူင်ႉၼၼ်ၼႃႇ ၶဝ်ၵေႃႈႁူႉဝႃႈ ႁဵတ်းႁိုဝ်ၵေႃႈ လုၵ်ႈၸၢႆးႁဝ်းသိင်ႇၵၢမ်ႇဢေႃႈ။ ၵေႃႉပဵၼ်မႄႈၵေႃႈႁူႉၼေႃႈ ၵေႃႉပဵၼ်မေးၵေႃႈႁဵတ်းႁူႉဝႃႈ ႁဵတ်းႁိုဝ်ၵေႃႈ ၸဝ်ႈၽူဝ်ႁဝ်းသိင်ႇၵၢမ်ႇဢေႃႈ။ ၸိူဝ်းပဵၼ်ၼွင်ႉယိင်းမၼ်းၵေႃႈႁူႉဝႃႈ ပီႈဢၢႆႈႁဝ်းသိင်ႇၵၢမ်ႇဢေႃႈ။ ၶဝ်လႆႈႁူႉလႆႈငိၼ်းၸိူင်ႉၼၼ်သေတႃႉၵေႃႈ ဢမ်ႇမီးလွင်ႈႁွင်ႉလွင်ႈႁႆႈ လွင်ႈတိူဝ်ႉဢူၵ်းတိူဝ်ႉၸႂ်သင်ၼႆဝႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်ပွင်ႇၸႂ်သၽေႃးတြႃး လွင်ႈဝႃႈၼႂ်းလေႃးၵၼႆႉ ဢီႈသင်ၵေႃႈဢမ်ႇမၼ်ႈၵိုမ်း ဝၼ်းၼိုင်ႈၸဝ်ႉၸဝ်ႈ ၵေႃႉၼိုင်ႈလႄႈတင်းၵေႃႉၼိုင်ႈ ၽႂ်တေၵႂႃႇဢွၼ်တၢင်းၽႂ်ၵေႃႈတေ ႁဝ်းဢမ်ႇႁူႉလႆႈ။ မိူဝ်ႈလဵဝ် ဢၼ်ပဵၼ်လုၵ်ႈၸၢႆးပုင်ႇၼႃးသိင်ႇၵၢမ်ႇၵႂႃႇၵေႃႈ ပွင်ႇဝႃႈမၼ်းၵၢမ်ႇမၼ်းသိင်ႇၵႂႃႇဢွၼ်တၢင်းၼႆလႄႈ မၼ်းၵႂႃႇဢွၼ်တၢင်းၵူၺ်း။ ၵမ်းၼႆႉ ၶဝ်ၵေႃႈႁၢင်ႈႁႅၼ်းၶဝ်ႈၼမ်ႉတၢင်းၵိၼ်တႃႇပုင်ႇၼႃးသေလႄႈ လႆႈဢဝ်တင်းၼမ်ႉႁွမ်ၼမ်ႉသႃ လၢႆၼုင်ႈၶူဝ်းၽိူၵ်ႇၶူဝ်းၶၢဝ်လႄႈ ၶိုၼ်းမႃးတီႈတူင်ႈၼႃးၼေႃႈ။ ၸင်ႇဝႃႈ ဢၼ်ၼႆႉပဵၼ်ၽိင်ႈထုင်း တီႈမိူင်းဢိၼ်ႇတိယ မိူင်းသီႇႁူဝ်ႇၶဝ်ၸိူဝ်းၼႆႉ ပေႃးဝႃႈၵႂႃႇဢသုၽၵူၼ်းတၢႆၸိူဝ်းၼႆႉ ပိူၼ်ႈၼုင်ႈၶူဝ်းၽိူၵ်ႇၶူဝ်းၶၢဝ်ၵႂႃႇၼေႃႈ။ မၼ်းပဵၼ်လွင်ႈၽိူၵ်ႇၸိုၼ်ႈၶၢဝ်သႂ်။ ပေႃးဢဝ်ၽိင်ႈထုင်းမိူင်းဝၼ်းတူၵ်းမိူဝ်ႈလဵဝ် ၽိင်ႈထုင်းထႆးၶဝ်ၵေႃႈ ၶဝ်ၸွမ်းၽိင်ႈမိူင်းဝၼ်းတူၵ်း။ ပေႃးဝႃႈၵႂႃႇဢသုၽၸိူဝ်းၼႆႉ ပိူၼ်ႈသမ်ႉၼုင်ႈၶူဝ်းလမ်ႁေ ၵႂႃႇလႄႇလွင်ႈမွင်ၸႂ်ၼႆဝႃႈၼႃႇ။ ၵမ်းၼႆႉ ဢၼ်ပဵၼ်ၸိူဝ်းလုၵ်ႈလၢင်းၼၢင်းမေးမၼ်းၸိူဝ်းၼၼ်ႉၵေႃႈ ၶိုၼ်းဢွၼ်ၵၼ်မႃး ၽိူဝ်ႇၽႅဝ်မႃးၼႆ ၶဝ်ၵေႃႈ ဢဝ်ၶဝ်ႈမႃးသူင်ႇပၼ်ပုင်ႇၼႃး ပုင်ႇၼႃးၵေႃႈ ၵိၼ်ၶဝ်ႈယဝ်ႉၵေႃႈၼႆ ႁၢင်ႈႁႅၼ်းလုမ်းလႃးသၢင်းၸူဝ်ႈလုၵ်ႈၸၢႆးၶဝ်ၼေႃႈ။ ပေႃးဝႃႈၶဝ်ႁၢင်ႈႁႅၼ်းလုမ်းလႃးသၢင်းၸူဝ်ႈလုၵ်ႈၸၢႆး ၶဝ်ၵေႃႈၽႄႈတိုၼ်း ဢသုၽၽႃႇဝၼႃႇ မရၼႃႇၼုသတိၽႃႇဝၼႃႇ။ ၵွပ်ႈပိူဝ်ႈၶဝ်ၽႄႈတိုၼ်းတြႃးၸိူင်ႉၼၼ်လႄႈ ၵမ်းၼႆႉသမ်ႉၶိုၼ်းႁဵတ်းႁႂ်ႈ ပလၢင်ႇၶုၼ်သၵျႃးၼႆႉ မႆႈမႃးၼႃႇ။ ၶုၼ်သၵျႃးၼႆႉ ပလၢင်ႇမႆႈမႃး ပေႃးမႆႈမႃးၵေႃႈ မၼ်းၵေႃႈတူၺ်းပဵၼ်လွင်ႈတၢင်းဢီႈသင် မီးၽႂ်တေမႃးႁဵမ်ဢေႃးၸႃႇဢႃႇၼႃႇၵဝ်ၼႆႉ ပေႃးမီးပုၵ်ႉၵူဝ်ႇ ဢၼ်မီးၽုင်းမီးၵၢမ်ႇမႃး ၶုၼ်သၵျႃးၼႆႉ ပလၢင်ႇမၼ်းၶွၼ်ႈမႃး မႆႈမႃး မၼ်းသမ်ႉမႆႈၸႂ် ၵူဝ်ပိူၼ်ႈမႃးႁဵမ်ပလၢင်ႇမၼ်းၵေႃႈ ၵမ်းၼႆႉ မၼ်းၸင်ႇၶိုၼ်း တူၺ်းႁၼ်ဝႃႈ ဢေႃႈ ဢၵျွင်းဝႃႈ ပဵၼ်ၼေႃႇလွင်ႈၽြႃးပုင်ႇၼႃး လုၵ်ႈၸၢႆးၶဝ်သိင်ႇလႄႈ ၶဝ်သၢင်ႈၸူဝ်ႈ ၽဝ်ၶၢပ်ႇတူဝ်လုၵ်ႈၸၢႆးၶဝ်ဢေႃႈ။ ၵွပ်ႈပိူဝ်ႈတြႃး ႁႅင်းတြႃးၶဝ်ၼၼ်ႉလႄႈ ႁဵတ်းႁႂ်ႈပလၢင်ႇၶုၼ်သၵျႃးမႆႈမႃး။ ၶဝ်သမ်ႉမီးတြႃးၸိူင်ႉႁိုဝ်လၢႆလၢႆၼႆ ၵမ်းၼႆႉ ပုင်ႇဢၼ်ပဵၼ်ၶုၼ်သၵျႃးၼႆႉ ၶႂ်ႈၸုင်ၸၢမ်းၼေႃႈ ၶႂ်ႈၸွပ်ႇၸၢမ်းဢေႃႈလႄႈ ၸင်ႇၶိုၼ်းၽၢၼ်ႇႁဵတ်းၵူၼ်းဢွၵ်ႇၶၢဝ်းတၢင်းဢေႃႈလႄႈ ပႆလဵပ်ႈမႃးႁိမ်းၶဝ်သၢင်ႈၸူဝ်ႈလုၵ်ႈၸၢႆးၶဝ်ၼၼ်ႉ ၸင်ႇၶိုၼ်းမႃးတွင်ႈထၢမ်ဝႃႈ ဢလူဝ်း သူဢွၼ်ႁဵတ်းသင်ယူႇဝႃႈ သူယိုဝ်းလႆႈတူဝ်ထိူၼ်ႇမႃး သူမႃးၸီႇတူဝ်ထိူၼ်ႇၼႃႇ သူမႃးၽဝ်တူဝ်ထိူၼ်ႇၼႃႇၼႆ။ ၵမ်းၼႆႉ ဢၼ်ပဵၼ်ပုင်ႇၼၼ်ႉဝႃႈ ဢမ်ႇၸႂ်ႈဝႃႈ ႁဝ်းလႆႈတူဝ်ထိူၼ်ႇမႃး ဢမ်ႇၸႂ်ႈ ႁဝ်းသၢင်ႈၸူဝ်ႈၵူၼ်းဢေႃႈ ၼႆဝႃႈၼႃႇ ႁဝ်းသၢင်ႈၸူဝ်ႈၵူၼ်းဢေႃႈၼႆ။ ၵမ်းၼႆႉ ဢၼ်ပဵၼ်ၶုၼ်သၵျႃးၼၼ်ႉၵေႃႈ ၶိုၼ်းတွင်ႈထၢမ်ထႅင်ႈဝႃႈ ဢလူဝ်း သူသၢင်ႈၸူဝ်ႈၵူၼ်း ၵူၼ်းၵေႃႉၼႆႉ ပဵၼ်ၽူႈၶဵၼ်သူႁႃႉ ၼႆဝႃႈ။ ဢမ်ႇၸႂ်ႈဝႃႈ ပဵၼ်လုၵ်ႈၸၢႆးႁဝ်းဢေႃႈ ၼႆ။ ပုင်ႇၼၼ်ႉၵေႃႈဝႃႈ ဢလူဝ်း ပဵၼ်လုၵ်ႈၸၢႆးတင်းၵေႃႉ ၵေႃႉပဵၼ်ပေႃႈၼႆႉ သမ်ႉပေႃးဢမ်ႇႁွင်ႉဢမ်ႇႁႆႈသေ ဢမ်ႇႁၵ်ႉလုၵ်ႈၸၢႆးသူႁႃႉ ၼႆ။ ၵမ်းၼႆႉ ဢၼ်ပဵၼ်ပုင်ႇၼၼ်ႉၵေႃႈဝႃႈ ႁၵ်ႉဢေႃႈ လုၵ်ႈၸၢႆးႁဝ်းႁၵ်ႉဢေႃႈ ၵူၺ်းၵႃႈ မၼ်းသိင်ႇၵၢမ်ႇသုတ်းမုၼ်ၵႂႃႇယဝ်ႉ ႁဝ်းတေမႃးႁွင်ႉ တေမႃးႁႆႈၵေႃႈ မၼ်းတေပွင်ႇသင်။ ဢၼ်ၵူၼ်းႁဝ်းတၢႆၵႂႃႇ ဢၼ်ဝႃႈၼႆႉ မၼ်းမိူၼ်ၸိူင်ႉၼင်ႇ ငူးထႆႇၶၢပ်ႈ ငူးလွၵ်ႇၶၢပ်ႈၵူၺ်း ၼႆဝႃႈၼႃႇ။ ငူးၼႆႉ ပေႃးမၼ်းထႆႇၶၢပ်ႈ လွၵ်ႇၶၢပ်ႈၵႂႃႇၵေႃႈ မၼ်းပွႆႇပႅတ်ႈၶၢပ်ႈၵဝ်ႇမၼ်းသေလႄႈ ဢဝ်ၶၢပ်ႈမႂ်ႇဝႆႉ။ ဢၼ်ၵူၼ်းႁဝ်းသိင်ႇၵၢမ်ႇၵႂႃႇၵေႃႈ မၼ်းပွင်ႇဝႃႈ မၼ်းပွႆႇပႅတ်ႈၶၼ်ႇထႃႇဢၼ်ၵဝ်ႇဝႆႉ။ ပေႃးမၼ်းပႆႇလႆႈၼိပ်ႉပၢၼ်ႇၵေႃႈ မၼ်းဢဝ်ထႅင်ႈၶၼ်ႇထႃႇမႂ်ႇ မၼ်းလၢႆၽဝလၢႆၶၼ်ႇထႃႇၵူၺ်းၼႆ။ ႁဝ်းမႃးႁွင်ႉႁႆႈၸွမ်းၵေႃႈ မၼ်းတေပွင်ႇသင်ၼႆ။ ဢၼ်ၼႆႉပဵၼ်ပုင်ႇၼႃးတွပ်ႇၼေႃႈ။ ၵမ်းၼႆႉ ၵေႃႉၼႆႉလူးပဵၼ်ၽႂ် ၵေႃႉၼႆႉပဵၼ်မႄႈမၼ်းဢေႃႈ။ ဢလူဝ်း ပဵၼ်မႄႈတင်းၵေႃႉ လုၵ်ႈၸၢႆးၸဝ်ႈၵဝ်ႇ တၢႆၵႂႃႇၼႆ သမ်ႉပေႃးဢမ်ႇႁွင်ႉႁႆႈသင် ႁၵ်ႉလုၵ်ႈၸၢႆးသူႁႃႉၼႆ။ ၵေႃႉပဵၼ်မႄႈမၼ်းၵေႃႈ ၶိုၼ်းဝႃႈ ႁၵ်ႉဢေႃႈ ဝႃႈ ပဵၼ်လုၵ်ႈၸၢႆးႁဝ်းတင်းၵေႃႉ ႁဝ်းၵၼ်လဵင်ႉလူလုမ်းလႃးၵိူတ်ႇမႃး လဵင်ႉလူလုမ်းလႃးယႂ်ႇမႃး ၵႃႈသုင်မႃး ႁဵတ်းဝႃႈဢမ်ႇႁၵ်ႉလႃႇၼႆဝႃႈ။ ၵူၺ်းၵႃႈ လွင်ႈမၼ်းလႆႈသိင်ႇၵၢမ်ႇသုတ်းမုၼ်ၵႂႃႇၼႆႉ မၼ်းၵေႃႈမႃးၸွမ်းၵၢမ်ႇမၼ်း မိူဝ်းၸွမ်းၵၢမ်ႇမၼ်းၵူၺ်းဝႃႈ။ မိူဝ်ႈမၼ်းမႃးၵေႃႈမႃးလႄႈၼႆၵေႃႈ ၵဝ်ၵေႃႈဢမ်ႇလႆႈႁွင်ႉမၼ်းမႃး၊ မိူဝ်ႈမၼ်းမိူဝ်းၵႂႃႇၵေႃႈ မိူဝ်းၵႂႃႇလႄႈၵေႃႈ ၼႆၵေႃႈ ၵဝ်ဢမ်ႇလႆႈလိုပ်ႈမၼ်းၼႆဝႃႈၼႃႇ။ မၼ်းမႃးၸွမ်းၵၢမ်ႇမၼ်းၼႆ မိူဝ်းၸွမ်းၵၢမ်ႇမၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းမႃးႁွင်ႉႁႆႈၵေႃႈ တေပွင်ႇသင်ၼႆ။ ၼႆႉပဵၼ်ၼမ်ႉၸႂ် ၵေႃႉပဵၼ်မႄႈၼေႃႈ ပွင်ႇဝႃႈမီးတြႃး။ ၵမ်းၼႆႉ ၵေႃႉၼႆႉလူးပဵၼ်ၽႂ်ဝႃႈ ၵေႃႉၼႆႉပဵၼ်ၼွင်ႉယိင်းမၼ်းဢေႃႈ ၼႆဝႃႈ။ ၼွင်ႉယိင်းၵေႃႈ ၵေႃႉပဵၼ်ပီႈဢၢႆႈႁဝ်း သိင်ႇၵၢမ်ႇၵႂႃႇတင်းၵေႃႉ သမ်ႉပေႃးဢမ်ႇႁွင်ႉဢမ်ႇႁႆႈသင် ဢမ်ႇႁၵ်ႉၵၼ်ၼႃႇ ၶိူဝ်းပီႈၼွင်ႉ ၵႆႉၽိတ်းၵႆႉမေႃးၵၼ်ႁႃႉ ၼႆ။ ၵမ်းၼႆႉ ၵေႃႉပဵၼ်ၼွင်ႉယိင်းၵေႃႈ ၸင်ႇဝႃႈ ၽိတ်းမေႃးသင်ဝႃႈ ႁဝ်းၸင်းၵၼ် ႁဝ်းႁၵ်ႉၵၼ် ပဵၼ်ပီႈပဵၼ်ၼွင်ႉၵၼ် ၵူၺ်းၵႃႈ မၼ်းသိင်ႇၵၢမ်ႇသုတ်းမုၼ်ၵႂႃႇယဝ်ႉၼႆ သမ်ႉတေမႃးႁွင်ႉႁွင်ႉႁႆႈႁႆႈ တေပွင်ႇသင်ၼႆဝႃႈ။ ပေႃးႁဝ်းႁွင်ႉႁႆႈၵေႃႈ မၼ်းႁဵတ်းႁႂ်ႈႁဝ်း ၸိၼ်ဝၢၼ်ၼွၼ်းလပ်း ၸၢင်ႈမေႃႁဵတ်းႁႂ်ႈယေႃးၵႃႇတၢင်းပဵၼ်ၸပ်းမႃးလႄႈ တေပၼ်တၢင်းတုၵ်ႉၶ တီႈပေႃႈမႄႈၶိုၼ်းထႅင်ႈၵူၺ်းၼင်ႇၵဝ်ႇ ၼႆဝႃႈၼႃႇ။ ၵေႃႉသိင်ႇၵၢမ်ႇၵႂႃႇၵေႃႈ ပေႃးသိင်ႇၵၢမ်ႇၵႂႃႇယဝ်ႉၼႆ ၼႆႉၵေႃႈပဵၼ်လွင်ႈမေႃဝႆႉၸႂ်ၼွင်ႉယိင်းမၼ်း။ ၵမ်းၼႆႉ ၶိုၼ်းထၢမ်ထႅင်ႈ ၵေႃႉၼႆႉလူးပဵၼ်ၽႂ်ၼႆ ၵေႃႉၼႆႉသမ်ႉပဵၼ်မေးၼၢင်းမၼ်းဢေႃႈ ၼႆဝႃႈ။ ပဵၼ်မေးၼၢင်းၵေႃႈ ပဵၼ်ၸဝ်ႈၽူဝ်ႁဝ်း သိင်ႇၵၢမ်ႇၵႂႃႇတင်းၵေႃႉ သမ်ႉပေႃးဢမ်ႇႁွင်ႉဢမ်ႇႁႆႈသင် ဢမ်ႇႁၵ်ႉၸဝ်ႈၽူဝ်သူဝႃႈ သွင်ၶိူဝ်းၵႆႉၽိတ်းၵႆႉမေႃးၵၼ်ႁႃႉၼႆ ၵေႃႉပဵၼ်မေးမၼ်းၵေႃႈဝႃႈ ဢမ်ႇၽိတ်းဢမ်ႇမေႃးသင် ႁဝ်းႁၵ်ႉၵၼ်ၼႃႇ ႁဝ်းပဵၼ်ၽူဝ်မေးၵၼ်။ ၵူၺ်းၵႃႈ ဢၼ်သိင်ႇၵၢမ်ႇ ၵေႃႉသိင်ႇၵၢမ်ႇၵႂႃႇၵေႃႈ ပေႃးသိင်ႇၵၢမ်ႇၵႂႃႇယဝ်ႉ ႁဝ်းတေၶိုၼ်းမႃးႁွင်ႉႁွင်ႉႁႆႈႁႆႈ ပဵၼ်ၼွင်ႉတႄႉတွင်ႉမႆႈၵေႃႈ ၵေႃႉတၢႆၵႂႃႇၵေႃႈ မၼ်းတေဢမ်ႇမႃးႁူႉၸွမ်းသင်ၼႃႇ။ မၼ်းပေႃးၵႂႃႇဢဝ်ၽဝမႂ်ႇ ပေႃးႁဝ်းႁွင်ႉႁႆႈၵေႃႈ မၼ်းမိူၼ်ၸိူင်ႉၼင်ႇ လုၵ်ႈဢွၼ်ႇ ၶႂ်ႈလႆႈလိူၼ် ၶႂ်ႈလႆႈဝၼ်း ၶႂ်ႈဢဝ်မႃးႁဵတ်းမၢၵ်ႇလေႃႉလႄႈ ႁွင်ႉႁႆႈ တီႈတႄႉမၼ်း လိူၼ်ဝၼ်းမၼ်း ယင်းတူၺ်းႁၼ်လႆႈယူႇ။ ၵူၼ်းၵေႃႉဢၼ်တၢႆၵႂႃႇယဝ်ႉၼၼ်ႉ ႁဝ်းတူၺ်းယင်းဢမ်ႇႁၼ်လႆႈယဝ်ႉၼႆ ႁဝ်းႁွင်ႉႁႆႈၵေႃႈ မၼ်းတေပွင်ႇသင်။ ဢၼ်ၼႆႉၵေႃႈပဵၼ်မေးၼၢင်းမၼ်းတွပ်ႇၼေႃႈ။ ၵမ်းၼႆႉ ၵေႃႉၼႆႉလူး သမ်ႉပဵၼ်ၽႂ်ၼႆ ၵေႃႉၼႆႉသမ်ႉပဵၼ်ၶႃႈၸႂ်ႉၼႂ်းႁိူၼ်းၼႆဝႃႈၼႃႇ။ ဢူဝ်း ၵူၼ်းၶႃႈၸႂ်ႉၼႂ်းႁိူၼ်းၵေႃႈ ၵေႃႉပဵၼ်ပေႃႈလဵင်ႉဢွၼ်ႇသူ သိင်ႇၵၢမ်ႇၵႂႃႇ သမ်ႉပေႃးဢမ်ႇႁွင်ႉဢမ်ႇႁႆႈ ဢမ်ႇတိူဝ်ႉဢူၵ်းတိူဝ်ႉၸႂ်သင် ပေႃႈလဵင်ႉသူၼႆႉ မိူၵ်ႈသူ မိူၵ်ႈလိူဝ်သူလၢႆယဝ်ႉဝႃႈၼႃႇ ၵႆႉပေႉၸိၼ်သူၼႃႇယဝ်ႉၼႆ။ ၵမ်းၼႆႉၵေႃႈ ၵူၼ်းၶႃႈၸႂ်ႉၵေႃႈဝႃႈ ဢမ်ႇပေႉၸိၼ်ၶႃႈဝႃႈ မၼ်းမိူၵ်ႈပေႃႈလဵင်ႉႁဝ်းၼႆႉ ၸႂ်လီၼႃႇၼႆ။ ၵူၺ်းၵႃႈ လွင်ႈမၼ်းသိင်ႇၵၢမ်ႇၵႂႃႇၼႆႉ မၼ်းမိူၼ်ၸိူင်ႉၼင်ႇ မူဝ်ႉလိၼ်မူဝ်ႉသၢဝ်တႅၵ်ႇၵႂႃႇၼၼ်ႉၵူၺ်းဝႃႈ။ ပေႃးဝႃႈ မူဝ်ႉသၢဝ်မူဝ်ႉလိၼ်တႅၵ်ႇၵႂႃႇၼႆၵေႃႈ မၼ်းတႅၵ်ႇလႅဝ်ယဝ်ႉ။ ႁဝ်းဢဝ်ၶိုၼ်းမႃးၸၢပ်ႈၶိုၼ်းၵေႃႈ မၼ်းတေဢမ်ႇမိူၼ်ၵဝ်ႇလႆႈၼႆၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းမႃးႁွင်ႉႁႆႈၵေႃႈ မၼ်းတေဢမ်ႇပွင်ႇသင်ၼႆ။ ဢၼ်ၼႆႉ ၼႂ်းလုၵ်ႈလၢင်းၼၢင်းမေးပုင်ႇၼႃးၼၼ်ႉ တွပ်ႇပၼ်ၼေႃႈ ဢၼ်ပဵၼ်ၶုၼ်သၵျႃး မႃးတွင်ႈမႃးထၢမ်။ ၵမ်းၼႆႉ ၶုၼ်သၵျႃးၵေႃႈ ယွင်ႈယေႃးဢၢမ်းဢေႃးၼမ်ႉၸႂ်ၶဝ်ဢႃႈၼႃႇ ဢၼ်ပဵၼ် မိသားစုၶဝ်ၸိူဝ်းၼၼ်ႉ။ ၶဝ်မီးတြႃးၵူႈၵေႃႉ မေႃဢဝ်တြႃးသႂ်ႇၸႂ်ၵူႈၵေႃႉ။ ၶုၼ်သၵျႃးၵေႃႈ ၸင်ႇၶိုၼ်းၼႄတူဝ်ဝႃႈ ၵဝ်ၵေႃႈဢမ်ႇၸႂ်ႈၽႂ် ၵဝ်ပဵၼ်ၶုၼ်သၵျႃး ၼႆဝႃႈ။ ၵဝ်ၶႂ်ႈမႃးၸွပ်ႇၸၢမ်း လွင်ႈသူမီးတြႃး ဢမ်ႇမီးတြႃးၼႆ ၸိူင်ႉၼႆလႄႈ မႃးၸွပ်ႇၸၢမ်းၵူၺ်းၼင်ႇၵဝ်ႇၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူပဵၼ်ၵူၼ်းလီၵူၼ်းငၢမ်း မီးတြႃးယဝ်ႉၼႆ ဢွၼ်ၵၼ်သိုပ်ႇႁဵတ်းၵၢၼ်တၢင်းလီၵုသူဝ်ႇ ၵၢၼ်သိၼ်ၵၢၼ်ထမ်း ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၵႂႃႇတႃႉၼႆ။ ၵမ်းၼႆႉ ၶုၼ်သၵျႃးၵေႃႈ ၸင်ႇၶိုၼ်း ၽၢၼ်ႇသၢင်းပၼ်ၽူၼ်ငိုၼ်းၽူၼ်ၶမ်းသေလႄႈ တူၵ်းပၼ်ၽူၼ်ငိုၼ်းၽူၼ်ၶမ်းၵႂႃႇသေလႄႈ ၶိုၼ်းႁၢႆတူဝ်ၵႂႃႇၼေႃႈ။ ၸင်ႇဝႃႈ ဢၼ်ၼႆႉမၼ်းပဵၼ် ၸၢတ်ႈၵွၼ်ႇဝၼ်းလင် ၼေႃႇလွင်းၽြႃးပဵၼ်ၸဝ်ႈၼႆႉ မၼ်းမေႃသင်ႇသွၼ်လုၵ်ႈလၢင်းၼၢင်းမေး ၼႂ်းႁေႃၼႂ်းႁိူၼ်းၼႂ်းယေး ႁႂ်ႈလႆႈမီးတြႃးၵူႈၵေႃႉ မီးၸႂ်လီၸႂ်ဝၢၼ် ၸႂ်မႅတ်ႉတႃႇ ၸႂ်ၵရုၼႃႇ မုတိတႃႇ မီးၸႂ်သိၼ်ၸႂ်ထမ်း မေႃလူႇမေႃတၢၼ်း မေႃႁဵတ်းၵၢၼ်တၢင်းလီၵုသူဝ်ႇၼႆ ၸင်ႇဝႃႈ ပွင်ငဝ်ႈၸဝ်ႈႁိူၼ်း မၼ်းလမ်ႇလွင်ႈဢယေးယႂ်ႇၼေႃႈ။ ပေႃးဝႃႈ ၼႂ်းႁေႃၼႂ်းႁိူၼ်းႁဝ်းၼႆၵေႃႈ မီးတြႃး မီးတၢင်းႁူႉၼႂ်းထမ်ႇမတြႃးၼႆၵေႃႈ လႆႈယူႇႁူမ်ႈႁွမ်းၸွမ်းၵၼ်ၵေႃႈ မီးတၢင်းၵတ်းယဵၼ်ၼႆ ႁဝ်းလူဝ်ႇလႆႈ မေႃတြႃးသႂ်ႇၸႂ်ၼေႃႈ။ ယႃႇပေႁႂ်ႈလႆႈပဵၼ် ဢုပႃႇတၢၼ်ႇသၢမ်ယေႃးၸိၼ်ႇ ဝႃႈပေႃးပဵၼ်ဢုပႃႇတၢၼ်ႇသၢမ်ယေႃးၸိၼ်ႇၵေႃႈ မၼ်းတိုတ်ႉၼွင်ၸၼ်ႁဝ်းဝႆႉ ႁဵတ်းႁႂ်ႈႁဝ်းလိူတ်ႇႁဝ်းမႆႈ ႁဵတ်းႁႂ်ႈႁဝ်းဢမ်ႇပူၼ်ႉလွတ်ႈလွင်ႈတုၵ်ႉၶလႆႈၼႆ။ ႁဝ်းလူဝ်ႇလႆႈဢဝ်ထမ်ႇမသင်ႇဝေႇၵတြႃးၽြႃးပဵၼ်ၸဝ်ႈ သႂ်ႇၸႂ်ဝႃႈ လွင်ႈဝႃႈၼႂ်းလေႃးၵၼႆႉ ဢီႈသင်ၵေႃႈ မၼ်းဢမ်ႇၵိုမ်း မၼ်းမီးသၽေႃး မေႃလူႉမေႃလႅဝ် ၸင်ႇဝႃႈ ဢၼ်ပဵၼ်ၵၢမ်ႇၵုသူဝ်ႇ ဝၼ်းလင် ၽႂ်မၼ်းၽႂ်ပႃးမႃးၵႃႈႁိုဝ်ၵေႃႈ ႁဝ်းဢမ်ႇႁူႉလႆႈ။ ပေႃးမၼ်းပဵၼ်မၼ်းလူႉၵႂႃႇၵေႃႈ ႁဝ်းလူဝ်ႇလႆႈမေႃယွမ်းႁပ်ႉ သၽႃႇဝတြႃး ဢဝ်တြႃးသႂ်ႇၸႂ် ပေႃးယဝ်ႉၵေႃႈ ႁႂ်ႈမေႃယၵ်ႉတူၺ်း ယုၵ်ႉၼၢမ်ႇၶၼ်ႇထႃႇၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၵေႃႈ မၼ်းဢမ်ႇၵိုမ်း မၼ်းလႅၵ်ႈလၢႆႈယူႇတႃႇသေႇ။ ပေႃးႁဝ်းပွင်ႇၸႂ်တြႃးၸိူင်ႉၼၼ်ၵေႃႈ ႁဝ်းတေၸၢင်ႈမေႃဢဝ်တြႃး ယႃၸႂ်ႁဝ်း ဢဝ်တြႃးႁဵတ်းပဵၼ်တီႈပိုင်ႈဢိင်ႁဝ်း ဢဝ်တြႃးႁဵတ်းၵေႃႉႁဝ်းသေဢဝ်ၼႆ ႁဝ်းတေလႆႈတၢင်းၵတ်းယဵၼ်သႅမ်ႇသႃႇၼေႃႈ။ ႁဝ်းပႆႇလႆႈမၵ်ႉလႆႈၽူဝ်ႇၵေႃႈ တီႈသုတ်းမၼ်း ႁဝ်းႁဵတ်းလႆႈ ႁႂ်ႈလွင်ႈလိူတ်ႇလွင်ႈမႆႈႁဝ်း မၼ်းယွမ်းလူင်းလႆႈၼေႃႈ။ ပေႃးဝႃႈႁဝ်းၵႆႉဢဝ်တြႃးသႂ်ႇၸႂ်ၸိူင်ႉၼၼ် မရၼႃႇၼုသတိၽႃႇဝၼႃႇ ဢသုၽၽႃႇဝၼႃႇ ၸိူဝ်းၼႆႉၼႆၵေႃႈ မၼ်းႁဵတ်းႁႂ်ႈပဵၼ် ၸိူဝ်ႉၽၼ်းမၵ်ႉၽူဝ်ႇၼိပ်ႉပၢၼ်ႇ တႃႇႁဝ်းတေလႆႈပွင်ႇၸႂ်တြႃး ငၢႆႈငၢႆႈလူမ်လူမ်ၼႆ ၸဵဝ်းလႆႈတြႃးမၵ်ႉတြႃးၽူဝ်ႇတြႃးၸိူဝ်းၼၼ်ႉ မၼ်းပဵၼ်ဢၼ်ၵတ်ႉဢၼ်ထႅမ်မၼ်းယဝ်ႉၼႆ။ ၸင်ႇဝႃႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆ ဢၼ်ပဵၼ် မႄႈဢွၵ်ႇမေႃယႃ ၼၢင်းၸၢမ်ၶဵဝ်ႁဝ်းၶဝ် တင်းႁေႃတင်းႁိူၼ်းၼႆၵေႃႈ ၶိုၵ်ႉထူပ်းႁၼ်ထိုင် ၸိူဝ်းပဵၼ်ၵႃႈပီႈၵႃႈၼွင်ႉ ၵႃႈပူႇၵႃႈယႃႈ ပိူင်လူင်မၼ်း ဢၼ်ပဵၼ်လုၵ်ႈယိင်းၼၢင်းၶဵဝ်လူင်ႁွမ် တဵမ် 5 ပီ လႄႈ မေႃယႃၸၢႆးယွတ်ႈၵႆႇဝၼ်း သေယဝ်ႉၼႆ လႆႈမႃးႁဵတ်းပၼ်ၵၢၼ်တၢင်းလီၵုသူဝ်ႇ ဝူၺ်ႇဝၢၵ်ႈပၼ်ထိုင်ၸိူဝ်းၼႆႉၼႆၵေႃႈ လႆႈမႃး ႁူမ်ၸူမ်းသႃႇထု ဢၼုမေႃးတၼႃႇသေလႄႈ ႁႂ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ်သေယဝ်ႉၼႆ ဢၼ်ပဵၼ်ၸဝ်ႈတႃႇၼႁဝ်းၶဝ် တၵႃႇၶိင်းၼၢႆးယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်းၼႆၵေႃႈ ႁႂ်ႈလႆႈဢွၼ်ၵၼ်ယူႇလီၵိၼ်ဝၢၼ် ၵတ်းယဵၼ်သႅမ်ႇသႃႇ ဢႃႇယုယၢဝ်းယိုၼ်း မီးငိုၼ်းမီးၶမ်း မီးသိၼ်မီးထမ်းသေယဝ်ႉ ၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ ႁႂ်ႈလႆႈလွတ်ႈသေၽေး တၵႃႇၽေး ယၢၼ်တၵႃႇယၢၼ် ဢၼ်ႇတရႄႇတင်းမူတ်းတင်းသဵင်ႈသေယဝ်ႉလႄႈ ပဵၼ်ၼင်ႇဢလူဝ်ႇသၼ်ႇတၵၢင်ၸႂ် ၽႂ်မၼ်းမုင်ႈမွင်းတွင်းတႃႉ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၸိူဝ်းၼၼ်ႉၼႆၵေႃႈ ႁႂ်ႈလႆႈပျေႉၸုမ်ႇၵုမ်ႇထူၼ်ႈတဵမ်တၼ်းသေယဝ်ႉ မိူဝ်ႈလႂ်ႁွတ်ႈထိုင်မႃး ဢၼ်တီႈမေႃးၸႃႉ ၽဝၵမ်းလိုၼ်းသုတ်းမိူဝ်းၼႃႈၼၼ်ႉၸိုင် တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ဢွၼ်ၵၼ်ႁူပ်ႉလႆႈႁၼ်ၺႃး တြႃးထူးတြႃးမျၢတ်ႈ တြႃးဢွၼ်ပူၼ်ႉဢွၼ်လွတ်ႈ ယႃႇႁၢင်ႉယႃႇႁၢတ်ႇယႃႇၵၢတ်ႇယႃႇၵၢင်ႉသေၵမ်းလူၺ်ႈတႃႉ။ သႃႇထု သႃႇ